မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်ပပ်ႉဢၼ်တေပၼ်တၢင်းႁူႉ ပုၼ်ႈတႃႇၵူၼ်းဢၼ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ၽႂ်လႂ်ႁၵ်ႉၸိူဝ်ႉၶိူဝ်း ၽႂ်လႂ်ႁၵ်ႉၸိူဝ်ႉၸၢတ်ႈ သမ်ႉၶႂ်ႈလၢတ်ႈလွင်ႈၸိူဝ်ႉၸၢတ်ႈၼႃႇ သမ်ႉၶႂ်ႈဢုပ်ႇလွင်ႈၸိူဝ်ႉၸၢတ်ႈၸိူဝ်းၼၼ်ႉ ၶႂ်ႈဢုပ်ႇယူႇ ၵူၺ်းၵႃႈ လွင်ႈဢုပ်ႇလွင်ႈၸႃၼၼ်ႉ ပႆႇမီးလၵ်းထၢၼ်မၼ်းၵေႃႈပိူင်ၼိုင်ႈ ယဝ်ႉၵေႃႈ ၶႂ်ႈဢုပ်ႇၶႂ်ႈလၢတ်ႈၸွမ်းပိူၼ်ႈ ၵူၺ်းၵႃႈ မိူၼ်ၸိူင်ႉဝႃႈ ထၢၼ်မၼ်းပႆႇမၼ်ႈၵိုမ်းပိူင်ၼိုင်ႈၼႃႇ ပိုၼ်ႉထၢၼ်မၼ်းပႆႇမၼ်ႈၵိုမ်း မိူၼ်ၸိူင်ႉၼင်ႇပိူၼ်ႈႁဵတ်းၵွင်းမူးၼၼ်ႉၼႃႇ ပိူၼ်ႈၶုတ်းလူင်းၼႂ်းလိၼ်ႁေ ပိူၼ်ႈႁဵတ်းႁႂ်ႈထၢၼ်မၼ်းမၼ်ႈၵိုမ်းၵိုမ်းႁေ ပေႃးပိုၼ်ႉထၢၼ်မၼ်းမၼ်ႈၵိုမ်းယဝ်ႉ ၸင်ႇၵွႆႈၶိုၼ်ႈပဵၼ်ၵွင်းမူးလူင်လႆႈၼေႃႈ။ ပေႃးပဵၼ်တူၼ်ႈမႆႉၼႆၵေႃႈ ႁၢၵ်ႈမၼ်းယႂ်ႇယဝ်ႉၼႆ ပေႃးႁၢၵ်ႈမၼ်းယႂ်ႇမၼ်ႈၵိုမ်းယဝ်ႉၼႃႇ လူမ်းထူဝ်းတၢင်းလႂ်ၵေႃႈဢမ်ႇၵိူင်းၼႃႇ လူမ်းထူဝ်းတၢင်းလႂ်ၵေႃႈဢမ်ႇၵိူင်း။ တူၼ်ႈမႆႉၼၼ်ႉ ၼိုင်ႈၶႅၼ်းသုင် ၼိုင်ႈၶႅၼ်းမီးလူမ်းထူဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူၼ်ႈမႆႉသုင်ၼၼ်ႉၵေႃႈ ႁဵတ်းသင်လႄႈမၼ်းသုင်ၼႆ ၵွပ်ႈပိူဝ်ႈႁၢၵ်ႈမၼ်းယၢင်ႇလိုၵ်ႉယဝ်ႉၼႃႇ ၵွပ်ႈပိူဝ်ႈႁၢၵ်ႈမၼ်းယၢင်ႇလိုၵ်ႉယဝ်ႉ တူၼ်ႈမၼ်းၸင်ႇၵွႆႈသုင်ၼႃႇ။ ႁဝ်းၶႃႈမႃးတွၼ်ႈသူၸဝ်ႈမိူဝ်ႈၼႆႉၵေႃႈ ၵႅမ်လွၵ်းလၢႆးပၢႆးဝူၼ်ႉ ပုၼ်ႈတႃႇမီးတၢင်းႁူႉၶႃႈၼႃႇ။ ၵႅမ်လွၵ်းလၢႆးပၢႆးဝူၼ်ႉ ပုၼ်ႈတႃႇမီးတၢင်းႁူႉ ႁႂ်ႈပေႃႈမႄႈပီႈၼွင်ႉၶဝ် မီးတၢင်းႁူႉ ဢဝ်ႁႂ်ႈမီးထႅင်ႈ လၵ်းဢဝ်ႁႂ်ႈလၵ်းထႅင်ႈ လႅတ်းဢဝ်ႁႂ်ႈလႅတ်းထႅင်ႈ ၵျႃႉဢဝ်ႁႂ်ႈၵျႃႉထႅင်ႈ ၵတ်ႉဢဝ်ႁႂ်ႈၵတ်ႉထႅင်ႈ ဝႆးဢဝ်ႁႂ်ႈဝႆးထႅင်ႈၼႃႇ။ လွၵ်းလၢႆး ၵႅမ်လွၵ်းလၢႆးပၢႆးဝူၼ်ႉ ႁႂ်ႈလၵ်း ႁႂ်ႈလႅတ်း လႅတ်းထႅင်ႈ လၵ်းထႅင်ႈ လၵ်းယဝ်ႉလၵ်းထႅင်ႈ လႅတ်းယဝ်ႉလႅတ်းထႅင်ႈ မီးယဝ်ႉမီးထႅင်ႈၼႃႇ မၢၵ်ႈမီးယဝ်ႉမၢၵ်ႈမီးထႅင်ႈ လၵ်းလႅမ်ယဝ်ႉလၵ်းလႅမ်ထႅင်ႈ လၵ်းလႅမ်ယဝ်ႉလၵ်းလႅမ်လႆႈထႅင်ႈ မီးတၢင်းႁူႉယဝ်ႉမီးတၢင်းႁူႉလႆႈထႅင်ႈ တွၼ်ႈတႃႇ ၽဝၸၢတ်ႈပၢၼ်ၸဝ်ႈၵဝ်ႇ ပဵၼ်ၵူၼ်းလၵ်းလႅမ် လၵ်းလႅမ်ယဝ်ႉၵႃႈၼႆႉၼိုင်ႈ ႁမ်ႉႁႂ်ႈလၵ်းလႅမ်ထႅင်ႈၼႃႇ။ မိူၼ်ၸိူင်ႉၵူၼ်းမီးငိုၼ်းၼၼ်ႉၼႃႇ မီးၵႃႈၼႆႉၼိုင်ႈယဝ်ႉ ႁမ်ႉႁႂ်ႈမီးၼမ်လိူဝ်ၼႆႉထႅင်ႈၼႃႇ။ ႁဝ်းၶႃႈမႃးထႅမ်ပၼ်လွၵ်းလၢႆးပၢႆးဝူၼ်ႉ ပေႃႈမႄႈပီႈၼွင်ႉၶဝ်မိူဝ်ႈၼႆႉ ပဵၼ်ၶၢဝ်ႇလီၼႃႇ။ ၵူၼ်းဢၼ်တႅမ်ႈပပ်ႉၵေႃႉၼႆႉၼႆႉ ယဝ်ႉၵျွင်းလႆႈၶႅပ်းၶူးမႃးၶႃႈၼႃႇ လႆႈၶႅပ်းၶူး လႆႈၸၼ်ႉၶူးယဝ်ႉၶႃႈ ဢွင်ႇၸၼ်ႉၶူးၼႃႇ။ ၵူၼ်းဢၼ်တႅမ်ႈပပ်ႉပိုၼ်းတႆး ၵေႃႉၼႆႉၼႆႉ တႅမ်ႈပိုၼ်းတႆးဝႆႉ လွင်ႈၼႂ်းမိူင်းတႆးၼႆႉ ပႃးၵူႈမဵဝ်းၶႃႈ။ ၸုမ်းပဢူဝ်းၶဝ်တင်ႈၶိုၼ်ႈမႃးမိူဝ်ႈလႂ် ၸုမ်းပလွင်ၶဝ်တင်ႈၶိုၼ်ႈမႃးမိူဝ်ႈလႂ် ၸုမ်းဝႃႉၶဝ်တင်ႈၶိုၼ်ႈမႃးမိူဝ်ႈလႂ် ၸုမ်းတႆးတင်ႈၶိုၼ်ႈမႃးမိူဝ်ႈလႂ်ၼႃႇ ၸုမ်းၶၢင်တင်ႈၶိုၼ်ႈမႃးမိူဝ်ႈလႂ် ၸုမ်းယၢင်းတင်ႈၶိုၼ်ႈမႃးမိူဝ်ႈလႂ် ၸုမ်းမၢၼ်ႈသမ်ႉတင်ႈၶိုၼ်ႈမႃးမိူဝ်ႈလႂ် မၢၼ်ႈၶဝ်လႅၵ်ႈလၢႆႈ ၸိုဝ်ႈတပ်ႉၶဝ်လၢႆပွၵ်ႈယဝ်ႉ မၢၼ်ႈၶဝ်လႅၵ်ႈလၢႆႈ ဢႃႇလၢမ်ႇၶဝ်လၢႆပွၵ်ႈယဝ်ႉ မၢၼ်ႈၶဝ်လႅၵ်ႈလၢႆႈ လွင်ႈတႃႇသိုၵ်းၶဝ်လၢႆပွၵ်ႈယဝ်ႉ ၸႃႉၵႃႈၸိူဝ်းၼႆႉ မီးၵူႈမဵဝ်းၶႃႈ ၼႂ်းပပ်ႉၼႆႉ။ ႁဝ်းၶႃႈဢၢၼ်ႇတူၺ်းႁေၵေႃႈ ႁဝ်းၶႃႈဝႃႈ ထုၵ်ႇလီဢဝ်မႃး မွၵ်ႇလၢတ်ႈပေႃႈမႄႈပီႈၼွင်ႉၶဝ် ႁႂ်ႈပေႃႈမႄႈပီႈၼွင်ႉၶဝ်လႆႈႁူႉၼႃႇ ၸင်ႇဢဝ်မႃးၼႄ။ ပပ်ႉၼႆႉၼႆႉ မီးပပ်ႉၼိုင်ႈပပ်ႉသွင်ၶႃႈၼႃႇ ပပ်ႉၼိုင်ႈပပ်ႉသွင် ပေႃးဝႃႈၽူႈလႂ်ၽႂ်ၶႂ်ႈလႆႈၼႆၵေႃႈ ထၢမ်မႃးလႆႈၶႃႈၼေႃႈ။ လွင်ႈၵႃႈၶၼ်မၼ်းၼႃႇ လွင်ႈၵႃႈသူင်ႇမၼ်း ႁဝ်းၶႃႈတေသူင်ႇပၼ်ထိုင်တီႈ။ ၵူၼ်းဢၼ်တႅမ်ႈဢွၵ်ႇမႃးၼႆႉၵေႃႈ ပဵၼ်ၵူၼ်းယဝ်ႉၵျွင်း ဢွင်ႇၵျွင်းၸၼ်ႉၸွမ်ယဝ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ဢႃႇယုၸဝ်ႈမီးယူႇ 70 ပၢႆယဝ်ႉၶႃႈ။ ႁဝ်းၶႃႈဢဝ်ပပ်ႉဢၼ်မၼ်းၸဝ်ႈတႅမ်ႈႁေၵေႃႈ ႁဝ်းၶႃႈပဵၼ်ၵူၼ်းပေႃႉဢွၵ်ႇ ႁဝ်းၶႃႈပဵၼ်ၵူၼ်းသိုပ်ႇပေႃႉဢွၵ်ႇၵူၺ်း။ ယဝ်ႉၵေႃႈ ႁဝ်းၶႃႈပေႃႉဢွၵ်ႇယဝ်ႉ မၼ်းၸဝ်ႈၵေႃႈဝႃႈ ႁႂ်ႈၵူၼ်းလႆႈဢၢၼ်ႇၼမ်ၼမ် ႁႂ်ႈၵူၼ်းႁူႉၼမ်ၼမ် ဢဝ်ၶူဝ်းသၼႃးလႄႈ ဢဝ်ပၵၢတ်ႇလႄႈ ဢဝ်ပိုၼ်ၽၢဝ်ႇလႄႈ ၼၼ်ႉၼႃႇ။ မၼ်းၸဝ်ႈဝႃႈ ဢဝ်ပိုၼ်ၽၢဝ်ႇၼမ်ၼမ် ႁႂ်ႈၵူၼ်းႁူႉၼမ်ၼမ် ပေႃးလႆႈဢၢၼ်ႇ ၵေႃႈမိူၼ်ၸိူင်ႉၼင်ႇ မီးတၢင်းႁူႉထႅင်ႈ လၵ်းယဝ်ႉလၵ်းထႅင်ႈ လႅတ်းယဝ်ႉလႅတ်းထႅင်ႈ ႁူႉယဝ်ႉႁူႉထႅင်ႈ လႅင်းယဝ်ႉလႅင်းထႅင်ႈ လၵ်းလႅမ်ယဝ်ႉလၵ်းလႅမ်ထႅင်ႈ မီးငိုၼ်းယဝ်ႉမီးထႅင်ႈ ၼႆ မိူၼ်ၸိူင်ႉၼၼ်ၶႃႈ ၼႆ။ ၼႆႉႁဝ်းၶႃႈဝႃႈ သူၸဝ်ႈၵေႃႈႁူႉၵူႈၵေႃႉ သူၸဝ်ႈၵေႃႈလၵ်းၵူႈၵေႃႉ သူၸဝ်ႈၵေႃႈလႅတ်းၵူႈၵေႃႉ သူၸဝ်ႈၵေႃႈမီးတၢင်းႁူႉၵူႈၵေႃႉ ႁဝ်းၶႃႈမႃးထႅင်ႈပၼ်လွၵ်းလၢႆးပၢႆးဝူၼ်ႉ တွၼ်ႈတႃႇမီးတၢင်းႁူႉထႅင်ႈၼၼ်ႉၶႃႈ။ ၼႂ်းပပ်ႉမၼ်းပဵၼ်ၸိူင်ႉၼႆၶႃႈ ၼႃႈပပ်ႉမၼ်းပဵၼ်ၸိူင်ႉၼႆၶႃႈ။ ပေႃးဝႃႈၽူႈလႂ်ၽႂ်ၶႂ်ႈတူၺ်းၼႆၵေႃႈ သင်ႇမႃးလႆႈၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈႁူႉပိုၼ်း လွင်ႈတႆးႁဝ်း လွင်ႈၵူၼ်းမိူင်းတႆးႁဝ်း လွင်ႈၸၢဝ်းၶိူဝ်း ပီႈၼွင်ႉတႆးႁဝ်း ၼႆႉ မီးၼႂ်းပပ်ႉၼႆႉၶႃႈ။ ႁဝ်းၶႃႈ ဢၢၼ်ႇတူၺ်းဢႃႉ ပီႈၼွင်ႉႁဝ်း ဢၼ်ႁဝ်းယူႇၵိုၵ်းႁွမ်းၸွမ်းၵၼ်မႃး ၼႂ်းမိူင်းတႆးၼႆႉ မီးယူႇ 26 ၸၢဝ်းၶိူဝ်းၼႃႇ။ ႁဝ်းယူႇၸွမ်းၵၼ်မႃး 5000 ပီဢႃႉ။ ၸူဝ်ႈပိူၼ်ႈတႅမ်ႈပိုၼ်းၼႆႉ ယူႇၸွမ်းၵၼ်မႃး ပဵၼ်မိုၼ်ႇမိုၼ်ႇပီၵေႃႈဝႃႈလႆႈ။ ယူႇၵႃႈလႂ်ၼႆၵေႃႈ ယူႇၼႂ်းမိူင်းတႆးတူဝ်လဵဝ်ၼႆႉၶႃႈ၊ ယူႇၼႂ်းမိူင်းတႆးတူဝ်လဵဝ်ၼႆႉၶႃႈ။ ၵေႃႉၼႆႉတႅမ်ႈဝႆႉတႄႉဝႃႈ တႆးႁဝ်းၵေႃႈ ယူႇၼႂ်းမိူင်းတႆးၼႆႉ ယူႇၼႂ်းမိူင်းတႆးၵႃႈၼႆႉၵေႃႈ လၢႆႁဵင်ပီယဝ်ႉၶႃႈ။ ယူႇၼႂ်းမိူင်းတႆး ယူႇလၢႆးၶႃႈ ယူႇမိူင်းသူႈ ယူႇမိူင်းၼွင် ယူႇပၢင်လူင် ယူႇတွင်ႇၵျီး ယူႇယၢင်ႇၵုင်ႇ ယူႇမၼ်းတလေး ၸိူဝ်းၼႆႉပဵၼ်မိူင်းတႆးမူတ်းၶႃႈ။ ယဝ်ႉၵေႃႈ ယူႇမိူင်းတႆးၵူႈတီႈတီႈၶႃႈ၊ သႅၼ်ဝီ သီႇပေႃႉ ၵျွၵ်ႉမႄး ၼမ်ႉလၼ်ႈ မိူင်းပဵင်း ၶူၵ်ႉလဝ်ႈ ၶူဝ်တွင်း လွၵ်ႉၸွၵ်ႇ မိူင်းပဵင်း မိူင်းၼႃးတဵတ်ႇ ၼႃးၸိုၼ်း ၼႃႇ ၶိုၼ်ႈမႃး တေႃႇထိုင်လၢႆးၶႃႈၼႃႇ ယူႇမႃးပဵၼ် ဢၢၼ်ႇႁဵင်ပီၼႆၶႃႈဝႃႈ တႅမ်ႈဝႆႉၼႂ်းပပ်ႉၼႆႉ။ ၸၢဝ်းၶိူဝ်းသင်ၽွင်ႈ တီႈယူႇၸွမ်းၵၼ်ၼႂ်းမိူင်းတႆး ပီႈၼွင်ႉပဢူဝ်း ပီႈၼွင်ႉပလွင် ပီႈၼွင်ႉဝႃႉ ပီႈၼွင်ႉဢႃႇၶႃႇ ပီႈၼွင်ႉမူႇသိူဝ်း ပီႈၼွင်ႉယၢင်း ပီႈၼွင်ႉဢႅၼ်ႇ ပီႈၼွင်ႉၶျွင်း ၼႃႇ ပဵၼ်တႆးယူႇၸွမ်းၵၼ်မႃး ပီယၢဝ်းၶၢဝ်းႁိုင်ၶႃႈ။ ႁဝ်းၶႃႈမိူၼ်ၵူၼ်းႁိူၼ်းလင်လဵဝ်ၵၼ်ၶႃႈ။ ယဝ်ႉၵေႃႈ တီႈလႂ်ဢွၵ်ႇႁႄႈၼႃႇ ႁႄႈငိုၼ်း ႁႄႈၶမ်း ႁႄႈငိုၼ်း ႁႄႈၶမ်း ႁႄႈထၢတ်ႈ ထၢတ်ႈလဵၵ်း ထၢတ်ႈၸိုၼ်း ထၢတ်ႈငိုၼ်း ထၢတ်ႈၶမ်း ထၢတ်ႈသႅင် လွႆတီႈလႂ်မီး ၼမ်ႉတီႈလႂ်မီး ဝဵင်းတီႈလႂ်ဢွၵ်ႇဢီႈသင်ၼႆ တႅမ်ႈဝႆႉၵူႈမဵဝ်းၶႃႈ။ တီႈလႂ်ဢွၵ်ႇသႅင်ၼႃႇ တီႈလႂ်ဢွၵ်ႇၶမ်း တီႈလႂ်ဢွၵ်ႇငိုၼ်း တီႈလႂ်ဢွၵ်ႇမႆႉသၵ်းမႆႉတိုင်း တီႈလႂ်ၶဝ်ႈဢွၵ်ႇၼမ် တီႈလႂ်မီးၶဝ်ႈၼမ် တီႈလႂ်ၼမ်ႉလိၼ်ႁိၼ်ၽႃလီ တီႈလႂ်လႄႈ ပဵၼ်တီႈ မၢၵ်ႈမီးၼိူဝ်လိၼ်တႂ်ႈလိၼ်ၸိူဝ်းၼၼ်ႉ ၶူဝ်းၶွင်သၽႃႇဝ ဢၼ်ၵိုၵ်းၼမ်ႉလိၼ်ႁိၼ်ၽႃၼၼ်ႉ တႅမ်ႈဝႆႉၼႂ်းပပ်ႉၼႆႉၶႃႈ။ ၵူၼ်းတႅမ်ႈၼႆႉ ဢႃႇယုယႂ်ႇယဝ်ႉၶႃႈၼေႃႈ၊ ၵူၺ်းၵႃႈ ပိူၼ်ႈပဵၼ်ၵူၼ်းတီႈ ဢၼ်ႁဵၼ်းယဝ်ႉၵျွင်းယဝ်ႉ။ ၵႂၢမ်းတႆးၼႆႉ ပိူၼ်ႈဝႃႈ ဢွင်ႇၵျွင်းၸၼ်ႉၸွမ်ဢႃႉၼႆၶႃႈ။ ဢွင်ႇၵျွင်းၸၼ်ႉၸွမ်ဢႃႉၶႃႈ။ မိူဝ်ႈၼႆႉ ဢမ်ႇတူၺ်းပၼ်မၢႆၽူင်းၶႃႈႁႃႉၼႃႇ။ ၵေႃႈၶႃႈ ပေႃးလၢတ်ႈယဝ်ႉ လွင်ႈပပ်ႉ ႁဝ်းၵေႃႈ တူၺ်းမၢႆၽူင်းလႆႈၶႃႈၼေႃႈ၊ တူၺ်းမၢႆၽူင်းလႆႈၶႃႈ။ ၵူၺ်းၵႃႈ ပပ်ႉၼႆႉ ႁဝ်းၶႃႈ ၶႂ်ႈႁႂ်ႈပီႈၼွင်ႉဢၢၼ်ႇ မၼ်းပၼ်တၢင်းႁူႉၼႃႇ။ ပပ်ႉဢၼ်ႁဝ်းၶႃႈ သၢမ်ၸုမ်းသၢမ်မိူင်းၵေႃႈ ၵိုတ်းယူႇၶႃႈ။ ပေႃးဝႃႈ ၽႂ်ၶႂ်ႈသိုဝ်ႉဝႆႉပၼ်လုၵ်ႈပၼ်လၢၼ်၊ ၽႂ်ၶႂ်ႈသိုဝ်ႉတွၼ်ႈတႆးၵေႃႉတႆးသေႇ၊ ၽႂ်ၶႂ်ႈသိုဝ်ႉၵႂႃႇတွၼ်ႈၸဝ်ႈတွၼ်ႈၶုၼ် ႁဝ်းၶႃႈ ယၢမ်ႈႁၼ်တူဝ်ထူပ်းမႃး။ ပေႃးဝႃႈႁဝ်းၵႂႃႇလႄႇၸဝ်ႈဝၢၼ်ႈၶုၼ်မိူင်းၼႆ ၵမ်ႈၼမ်ၼမ်ၼႆႉ သိုဝ်ႉတၢင်းၵိၼ်တၢင်းယမ်ႉၵႂႃႇပၼ်၊ သိုဝ်ႉၼႃႇလီႇၵႂႃႇပၼ်၊ သိုဝ်ႉၶူဝ်းတွၼ်ႈမဵဝ်းမီးၵႃႈမီးၶၼ်ၵႂႃႇပၼ်ၼႃႇ။ ဢၼ်ႁဝ်းၶႃႈႁၼ်မႃး မၢင်ၵေႃႉၵေႃႈ သိုဝ်ႉလဝ်ႈၵႂႃႇပၼ်ၸိူဝ်းၼႆႉ မၼ်းပႆႇၶႅမ်ႉၶႃႈ၊ မၼ်းပႆႇမႅၼ်ႈမဵဝ်းမၼ်းၼႃႇ၊ မၼ်းပႆႇမႅၼ်ႈမဵဝ်းမၼ်းၶႃႈ၊ မၼ်းပႆႇထုၵ်ႇၶႃႈ၊ မၼ်းပႆႇမႅၼ်ႈ။ ပေႃးဝႃႈ ႁဝ်းၶႃႈပဵၼ်ၵူၼ်းမိူင်း ႁဝ်းတေၵႂႃႇလႄႇၶုၼ်မိူင်းၼႆၵေႃႈ ႁဝ်းၵႂႃႇလႄႇၶုၼ်ၵေႃႉလႂ်ၵေႃႈယဝ်ႉ ပေႃးပဵၼ်ၸဝ်ႈဝၢၼ်ႈၶုၼ်မိူင်းၼၼ်ႉ ႁဝ်းတေလႆႈ ႁႂ်ႈမႅၼ်ႈမဵဝ်းတႄႉ လူဝ်ႇလႆႈသိုဝ်ႉပပ်ႉလိၵ်ႈၵႂႃႇတွၼ်ႈၶဝ်ၶႃႈ။ ပပ်ႉလိၵ်ႈဢၼ်လႂ်ၶႅမ်ႉၵေႃႈ သိုဝ်ႉၵႂႃႇပၼ်ၶႃႈၼႃႇ။ ပပ်ႉလိၵ်ႈဢၼ်လႂ်ၶႅမ်ႉၵေႃႈ သိုဝ်ႉၵႂႃႇပၼ်ၶဝ်တူၺ်း။ ပပ်ႉလိၵ်ႈမဵဝ်းလႂ်ပၼ်တၢင်းႁူႉၵေႃႈ သိုဝ်ႉၵႂႃႇပၼ်ၶဝ်တူၺ်း။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းႁူႉၵူႈမဵဝ်းၼႆ မၼ်းဢမ်ႇမီးၽႂ်ၶႃႈ။ ႁူႉၵူႈမဵဝ်း ၵျႃႉၵူႈမဵဝ်း လႅတ်းၵူႈမဵဝ်းၼႆ မၼ်းဢမ်ႇမီးၽႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွၵ်းလၢႆးပၢႆးဝူၼ်ႉ ထႅမ်ပၼ်တၢင်းႁူႉတၢင်းႁၼ်ၶဝ်ၸဝ်ႈ။ လၵ်းယဝ်ႉႁႂ်ႈလၵ်းထႅင်ႈ၊ လႅတ်းယဝ်ႉႁႂ်ႈလႅတ်းထႅင်ႈ၊ လၵ်းလႅမ်ယဝ်ႉႁႂ်ႈလၵ်းလႅမ်ထႅင်ႈ၊ ႁူႉယဝ်ႉႁႂ်ႈႁူႉထႅင်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် သင်ဝႃႈတႆးၵေႃႉႁဝ်းၶဝ် ပေႃႈမႄႈပီႈၼွင်ႉႁဝ်းၶဝ် တေၵႂႃႇလႄႇၸဝ်ႈဝၢၼ်ႈၶုၼ်မိူင်းၵေႃႉလႂ်ၵေႃႈလီ ၽႂ်လႂ်တေၵႂႃႇလႄႇတၢင်းလႂ်ၵေႃႈ မႃးသိုဝ်ႉပပ်ႉ သၢမ်ၸုမ်းသၢမ်မိူင်း ၵႂႃႇတွၼ်ႈပၼ်ၶဝ်ၼႃႇ။ ၶဝ်တေၸူမ်းသုတ်းဢႃႉ ၸူမ်းတႄႉၸူမ်းဝႃႈ။ ပေႃးဝႃႈဝၢႆးသူၸဝ်ႈၽၢတ်ႇၵၼ်မိူဝ်း ၶဝ်ၵေႃႈတေဢၢၼ်ႇတူၺ်းပပ်ႉလိၵ်ႈ ပၼ်တၢင်းႁူႉၵူႈမဵဝ်း ၵဵဝ်ႇၵပ်းၵၢၼ်ၶဝ်ၸဝ်ႈၼၼ်ႉ။ မႃး တေလႆႈႁူႉ ႁူႉယဝ်ႉႁူႉထႅင်ႈ လႅင်းယဝ်ႉလႅင်းထႅင်ႈ လၵ်းယဝ်ႉလၵ်းထႅင်ႈၶႃႈၼေႃႈ။ မိူဝ်ႈပီႈၼွင်ႉထၢမ်မႃးၵေႃႈ တူၺ်းပၼ်ၶႃႈၼေႃႈ။ မႃးယွၼ်းတူၺ်းမၢႆၽူင်းဢိတ်းၼိုင်ႈၶႃႈလူးၼေႃႈ။ ဢေႃႈၶႃႈ လႆႈဢေႃႈ လႆႈဢေႃႈ တူၺ်းပၼ်ၶႃႈၼေႃႈ။ ၵၼ်တေႃႇၶႃႈ ၵၼ်တေႃႇၶႃႈ။ 062-849-3172 ၼႃႇ။ ဢၼ်ၼႆႉမၼ်းပႆႇလီၶႃႈ။ ဢဝ် 8 ႁႂ်ႈၼႃႇ ဢဝ် 8 ယဝ်ႉၵေႃႈႁႃမႂ်ႇ 3113 ယႃႇပေၸႂ်ႉ ၸႂ်လမ်ငၢႆႈၼႃႇ တေႃးသယႂ်ႇၼႃႇ ၸႂ်ပိတ်းၸႂ်ၵျၢမ်း မီး ၵၼ်တေႃႇၶႃႈ မီးၽေးၶႃႈ။ 3113 ၼႆႉ မီးၽေးၼႃႇ မီးၽေးၶႃႈ။ ၵမ်းၼႆႉ 7227 ၼႆႉ မၼ်းၽၢၼ်ငိုၼ်းၶႃႈ မၼ်းမီးငိုၼ်းၶႃႈၼႃႇ။ ဢဝ် 8 ႁႂ်ႈၼႃႇ ဢဝ် 8 ႁႂ်ႈ ယဝ်ႉၵေႃႈ တူၺ်းထႅင်ႈၵေႃႉၶႃႈၼေႃႈ။ 094-748-2204 ဢၼ်ၼႆႉမၼ်းလီၶႃႈ။ 2002 ၼႆႉ မၼ်းလီၶႃႈ။ ဢဝ် 8 ႁႂ်ႈၼေႃႈ ဢဝ် 8 ႁႂ်ႈၼႃႇ ပေႃးဝႃႈမၼ်းလီ 20 ၼႆႉ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈၶႃႈၼႃႇ၊ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈၶႃႈ။ ယႃႇပေၸႂ်ႉၶႃႈ ဢဝ် 8 ႁႂ်ႈ။ တူၺ်းထႅင်ႈၵေႃႉၶႃႈ။ 097-795-989179 ဢၼ်ၼႃႇ ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။ ၶႅမ်ႉဢဝ်ၶႃႈ ၶႅမ်ႉဢဝ်ၶႃႈၼေႃႈ ၶႅမ်ႉဢဝ်ၶႃႈ လီဢဝ်ၶႃႈ။ တူၺ်းထႅင်ႈၵေႃႉၶႃႈၼေႃႈ။ 086-902-65658 ၼႃႇၶႃႈ 658။ ဢၼ်ၼႆႉ 2002 ၼႆႉ ယႃႇပေၸႂ်ႉ ပဵၼ်ယေႃးၵႃႇၼႂ်းတွင်ႉၼႂ်းပုမ်ၶႃႈ မၼ်းလီၶႃႈ ဢဝ် 8 ႁႂ်ႈၼေႃႈ။ တူၺ်းထႅင်ႈၵေႃႉၶႃႈၼေႃႈ။ 099-387-6518 ၼႃႇ ဢၼ်ၼႆႉမၼ်းလီၶႃႈ။ 7667 ၵေႃႈဢမ်ႇလီ 1881 ၵေႃႈဢမ်ႇလီၶႃႈၼေႃႈ။ ဢဝ် 8 ႁႂ်ႈၼေႃႈ ဢဝ် 8 ႁႂ်ႈ ယႃႇပေၸႂ်ႉၶႃႈ။ ၵမ်းၼႆႉၶႃႈ တူၺ်းထႅင်ႈၵေႃႉၼိုင်ႈ 090-924-4535 ၼႃႇ။ ဢၼ်ၼႆႉၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ တႆးၵေးသီးၼႃႇ ၸႂ်ႉလႆႈၶႃႈ။ 089-634-2728 ၼႃႇ။ ဢၼ်ၼႆႉမၼ်းလီၶႃႈ 2772 ၼႆႉ မၼ်းမီးငိုၼ်းၶႃႈ ဢဝ် 8 ႁႂ်ႈၼႃႇ ယႃႇပေၸႂ်ႉ။ 092-599-311212 ဢၼ်ၼႆႉမၼ်းလီၶႃႈ ဢဝ် 8 ႁႂ်ႈၼႃႇ ယႃႇပေၸႂ်ႉၶႃႈ။ 1221 ၼႆႉ ပဵၼ်ၵူၼ်းယွင်ႇ 1221 ၼႆႉ ပဵၼ်ၵူၼ်းယွင်ႇၼႃႇ ပဵၼ်ၵူၼ်းယွင်ႇ လၢတ်ႈၵႂၢမ်းႁူတီႈပွင်ႇ မိူဝ်ႈၼႆႉမဵဝ်း မိူဝ်ႈၽုၵ်ႈမဵဝ်းၼႃႇ ၵူၼ်းယွင်ႇၼႆႉၼႃႇ။ တၢင်းဝူၼ်ႉမၼ်းပဵၼ်ၵူၼ်းယွင်ႇ ပၢႆးဝူၼ်ႉပဵၼ်ၵူၼ်းယွင်ႇ ၼိုင်ႈႁိုင်ၼိုင်ႈယွင်ႇ။ ၵွပ်ႈပိူဝ်ႈၸိူင်ႉၼၼ် ဢဝ် 8 ႁႂ်ႈ 1221 ၼႆႉ ဢဝ် 8 ႁႂ်ႈၼႃႇ ယႃႇပေၸႂ်ႉ။ 094-971-4578 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ တေလႆႈၸႂ်ႉဢၼ်လႂ်ၶႃႈ။ ထၢမ်မႃးၼႂ်းလၢႆးၼႃႇ ပေႃးၶႂ်ႈထၢမ်ဝႃႈ တေလႆႈၸႂ်ႉဢၼ်လႂ် ထၢမ်တီႈၼႃႈၼႆႉ မၼ်းတၼ်းၼိုင်ႈတွပ်ႇလႄႈၼေႃႈ ၵေႃႈဝႃႈ လုင်းသြႃႇႁဵတ်းဝႆႉၼမ်ၼႃႇ ပေႃးဝႃႈထၢမ်မႃးၼႂ်းလၢႆး ၸင်ႇၵွႆႈသူင်ႇပၼ်ၼႂ်းလၢႆးၼႃႇ။ ၸႂ်ႉၸိူင်ႉႁိုဝ်လီၼႆႉ ဢၼ်လီမီးၼမ်ၼႃႇၶႃႈ ဢၼ်လီမၼ်းမီးၼမ်ၼႃႇၼႃႇ ၸႂ်ႉၸိူင်ႉႁိုဝ်လီ ဢၼ်ၼႃႇ ၵႂၢမ်းထၢမ်မၼ်းၼႆႉ ထၢမ်ငၢႆႈငၢႆႈ တႄႇၶေႃႈတွပ်ႇမၼ်းယၢပ်ႇၶႃႈ ၸႂ်ႉၸိူင်ႉႁိုဝ်လီၼႆႉ ပေႃးဝႃႈဢၼ်လီမၼ်းၼမ်ၶႃႈ ၼေႃႈ ဢၼ်လီၼမ်ၼႃႇ ႁဝ်းၶႃႈလၢတ်ႈၼႄဢိတ်းၼေႃႈ 2442 3663 5665 4994 9669 2882 7887 1551 1441 3993 2992 ၸိူဝ်းၼႆႉၶႃႈ ဢၼ်လီၶႃႈ။ ဢၢႆႈၸၢႆးဢွၼ်ႇၼႆႉ ထၢမ်မႃးဝႃႈ တေလႆႈၸႂ်ႉၸိူင်ႉႁိုဝ်လီၶႃႈၼႃႇ။ မၼ်းၼမ်ၼႃႇၶႃႈၼေႃႈ။ ပေႃးလၢတ်ႈဢၼ်လီတႄႉ လၢတ်ႈတင်းဝၼ်းၵေႃႈ ဢမ်ႇယဝ်ႉလႆႈၼႃႇ။ ၶၢဝ်းယၢမ်းႁဝ်းၶႃႈ တေဢွၵ်ႇမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၼႆႉ 1 ဝၼ်း 1 ၸူဝ်ႈမူင်းၵူၺ်းၶႃႈ။ မၼ်းမီးၶၢဝ်းယၢမ်းႁိုင်ၶႃႈၼေႃႈ။ မၼ်းလၢတ်ႈလႆႈ ဢၼ်ဝႃႈၸိူင်ႉႁိုဝ်လီၼႆတႄႉ ပေႃးဝႃႈႁဝ်းၶႃႈလၢတ်ႈဢၼ်တီႈဢမ်ႇလီမၼ်းၵူၺ်း ဢၼ်တီႈဢမ်ႇလီၼႆႉ မီးဢိတ်းၵူၺ်းၶႃႈၼႃႇ။ မီးသၢမ်ၵူႈသီႇၵူႈၵူၺ်း တီႈဢမ်ႇလီၼႆႉ။ 1221 ဢမ်ႇလီၶႃႈၼႃႇ။ 1221 ဢမ်ႇလီ၊ 1331 ဢမ်ႇလီ၊ ၵမ်းၼႆႉ 1881 ဢမ်ႇလီၶႃႈ၊ 2772 ၵေႃႈဢမ်ႇလီၶႃႈ၊ 3773 ၵေႃႈဢမ်ႇလီၶႃႈ၊ 6776 ဢၼ်ၼႆႉၵေႃႈဢမ်ႇလီၶႃႈၼႃႇ။ ဢၼ်ၼႆႉ တီႈဢမ်ႇလီၼႆႉ မီးသွင်သၢမ်ၵူႈၵူၺ်း။ ၵူၺ်းၵႃႈ ႁဝ်းၶႃႈမႃးလၢတ်ႈ ႁဝ်းၶႃႈႁၵ်ႉ ပေႃႈမႄႈပီႈၼွင်ႉႁဝ်းၶဝ် ႁၵ်ႉသူၸဝ်ႈၵူႈၵေႃႉ ႁႂ်ႈသူၸဝ်ႈလႆႈၸႂ်ႉဢၼ်လီမၼ်း။ ၶႃႈၵေႃႈဢဝ်ယၢမ်းၶၢဝ်းသုၼ်ႇတူဝ်ၶႃႈ ၶၢဝ်းယၢမ်းသုၼ်ႇတူဝ်ၶႃႈ ဢဝ်ၶၢဝ်းယၢမ်းဢၶိင်ႇႁဵတ်းၵၢၼ်ၶႃႈ ဢွၵ်ႇမႃးႁူပ်ႉ 1 ဝၼ်း 1 ၸူဝ်ႈမူင်းၼႃႇ မိူဝ်ႈၶႃႈတၼ်း ၶႃႈမႃးတူၺ်းပၼ်ပေႃႈမႄႈပီႈၼွင်ႉၶဝ် ႁႂ်ႈပေႃႈမႄႈပီႈၼွင်ႉၶဝ် လႆႈပဵၼ်သထေးလူင် ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈမီးငိုၼ်းမီးၶမ်း ၵိၼ်သဵင်ႈလူမ်ႇသဵင်ႈ။ မၢႆၽူင်းၼႆႉ မၼ်းၸွႆႈႁဝ်းၶႃႈ ၵူႈၵေႃႉၶႃႈ။ မၢႆၽူင်းၼႆႉ မၼ်းၸႂ်ႉႁဝ်းၶႃႈ ၶိုင်ႈၼိုင်ႈၵမ်းလဵဝ်။ ဢႃႇယုၵူၼ်းႁဝ်း 50 ဢႃႇယုၵူၼ်းႁဝ်း 100 ၼႆၶႃႈ။ 100 ၼႆႉ တႃႇ 50 ၼႆႉ ႁဝ်းလႆႈပိုင်ႈၽူင်းၼႆႉ တေၵႂႃႇတၢင်းလႂ် မိူဝ်ႈၼႆႉ တေၵိၼ်ၶဝ်ႈႁႃႉ ၵိၼ်ၽၵ်းႁင် တေႁဵတ်းၵၢၼ်ၵႃႈလႂ် မိူဝ်ႈၼႆႉ ၵႂႃႇယွၼ်းငိုၼ်းၸွင်ႇလႆႈ ႁဝ်းမႃးႁႃၸွင်ႇၺႃး ၸွင်ႇယူႇႁိူၼ်းၶႃႈၼႄႇၼႆ ၼင်ႈႁဵတ်းထၢမ် သူၸဝ်ႈၼင်ႈတီႈၼင်ႈ သူၸဝ်ႈႁဵတ်းထၢမ်လႆႈၵူႈမဵဝ်း ထၢမ်လႆႈၵူႈမဵဝ်း လၢတ်ႈတေႃႇလႆႈၵူႈမဵဝ်း။ မၢႆၽူင်းၼႆႉ ပိူၼ်ႈဝႃႈ ၶိုင်ႈၼိုင်ႈ ၼႂ်းဢသၢၵ်ႈၵူၼ်းႁဝ်းၼႆႉ မၼ်းလႆႈပိုင်ႈမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းၵၢၼ်ငၢၼ်းႁဝ်း ဝၼ်းလႂ်ဝၼ်းၼၼ်ႉၼႆႉ ႁဝ်းလႆႈပိုင်ႈမၢႆၽူင်းၼႆႉ။ ၵွပ်ႈပိူဝ်ႈဝႃႈ မၢႆၽူင်းၼႆႉ လူဝ်ႇၸႂ်ႉမၢႆဢၼ်လီမၼ်းၶႃႈ။ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ၊ ၸႂ်ႉဢၼ်လီမၼ်းၶႃႈ။ ပေႃးလီလႄႈ ၸွႆႈသူၸဝ်ႈလႆႈၵူႈမဵဝ်းဢႃႈ၊ ယူႇလီၵိၼ်ဝၢၼ် မီးၺၢၼ်ႇ မီးပိင်ႇၺႃႇ မီးသတိ မီးပႃႇရမီႇ မီးဢမ်းၼၢတ်ႈ လၢတ်ႈသင်ၵေႃႈ ပိူၼ်ႈထွမ်ႇၵႂၢမ်း မီးမဵတ်ႉတႃႇလီ ၵႂႃႇတၢင်းလႂ်ၵေႃႈ ပိူၼ်ႈႁၵ်ႉႁူမ်ၸူမ်းပႅင်း ႁႃငိုၼ်းလႆႈလီ မၢင်ဢၼ်ၵေႃႈ လႆႈငိုၼ်းၼမ် မၢင်ဢၼ်ၵေႃႈ မီးငိုၼ်းၼမ် ၸိူင်ႉၼႆ။ မၢင်ဢၼ်ၵေႃႈ ၵႂႃႇတၢင်းလႂ်ၵေႃႈ လွတ်ႈၽေးၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈႁူႉတီႈပွင်ႇမၼ်းၶႃႈ။ ၸႂ်ႉမၢႆၽူင်းၼႆႉ ႁႂ်ႈႁူႉတီႈပွင်ႇမၼ်း။ ပေႃးမိူဝ်ႈလဵဝ်ၼႆႉ ပိူၼ်ႈၵၢပ်ႈပၢၼ်ဝၢၼ်ႈမိူင်းပိူၼ်ႈၶိုၼ်ႈယႂ်ႇဢႃႈ။ ႁဝ်းၶႃႈမႃးယူႇမိူင်းၶိုၼ်ႈယႂ်ႇမႂ်ႇသုင်၊ ႁဝ်းၶႃႈယူႇၼႂ်းထိူၼ်ႇၼႂ်းၶိူဝ်း ယူႇၼႂ်းႁႆႈၼႂ်းၼႃး မႃးယူႇမိူင်းလူင် မႃးယူႇမိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်၊ ႁဝ်းၶႃႈသမ်ႉၸႂ်ႉၽူင်းၸွမ်းပိူၼ်ႈ၊ ပိူၼ်ႈၸႂ်ႉၵေႃႈ ႁဝ်းၸႂ်ႉၼႃႇ၊ ႁဝ်းလူဝ်ႇႁဵတ်းၸွမ်းႁႂ်ႈမႅၼ်ႈမဵဝ်းမၼ်း ႁႂ်ႈၶဝ်ႈၸွမ်းပၵ်းပိူင်ပိူၼ်ႈ ၼင်ႇႁိုဝ်တေယူႇလီၵိၼ်ဝၢၼ် လႆႈလွတ်ႈၽေး ၼင်ႇႁိုဝ်တေဢမ်ႇတုၵ်ႉၶၼၼ်ႉၼႃႇ၊ ႁႂ်ႈပူၼ်ႉတုၵ်ႉၶ ႁႂ်ႈမီးငိုၼ်းမီးၶမ်း ႁႂ်ႈယူႇလီၵိၼ်ဝၢၼ် ႁႂ်ႈတူဝ်ၵျေႃႇၸႂ်ၵျေႃႇ ႁႂ်ႈၼႃႈႁိူၼ်းလီ ႁႂ်ႈတၢင်းႁၵ်ႉလီ ႁႂ်ႈၶွပ်ႈၶူဝ်းလီ ႁႂ်ႈယူႇလီၵိၼ်ဝၢၼ် ႁႂ်ႈတႆးၵေႃႉႁၵ်ႉ ၽႂ်ယူႇၸမ်ၵေႃႈႁႂ်ႈႁၵ်ႉ။ ႁဝ်းၶႃႈဢွၵ်ႇမႃးတူၺ်းပၼ် ဢၼ်ႁႂ်ႈပီႈၼွင်ႉၶဝ်လႆႈၸႂ်ႉဢၼ်လီမၼ်းၵူၺ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ တႆးၵေႃႉမႃးထၢမ်ဝႃႈ ဢၼ်လႂ်လီၶႃႈၼႆ ၼႂ်းၵႂၢမ်းတွပ်ႇမၼ်းၵႂၢင်ႈၼႃႇၶႃႈ၊ ႁဝ်းၶႃႈဢမ်ႇၸၢင်ႈတွပ်ႇၵၼ်ၼႆ။ ပေႃးသူၸဝ်ႈၶႂ်ႈလႆႈဝႃႈ ဢၼ်လႂ်လီၼႆၵေႃႈ ထၢမ်မႃးၼႂ်းလၢႆးၼႃႇ။ ပေႃးၼႂ်းလၢႆးတႄႉ ၶႃႈသူင်ႇပၼ်လၢႆလၢႆၵူၺ်း၊ ဢမ်ႇလႆႈသဵင်ႈငိုၼ်းသေပႅၵ်ႉၶႃႈ၊ ဢမ်ႇလႆႈသဵင်ႈငိုၼ်းသေပႅၵ်ႉသေပျႃးၶႃႈ၊ သူင်ႇပၼ်လၢႆလၢႆၵူၺ်း၊ ထၢမ်မႃးၼႂ်းလၢႆးၶႃႈၼေႃႈ။ ယိၼ်းလီၶႃႈ၊ ၶွပ်ႈၸႂ်ယႂ်ႇၼမ်ၶႃႈ၊ ၶွပ်ႈၶုၼ်းၶႃႈ၊ ၶွပ်ႈၸႂ်ၶႃႈ။ တူၺ်းထႅင်ႈၵေႃႉၶႃႈၼေႃႈ။ 0994898515 ၼႃႇ၊ ဢၼ်ၼႆႉၵေႃႈလီၶႃႈ၊ ၸႂ်ႉလႆႈၶႃႈၼေႃႈ။ 0949235249 ဢၼ်ၼႆႉလီၶႃႈ။ 0615457892 ဢၼ်ၼႆႉလီတႄႉတႄႉၶႃႈၼႃႇ၊ ဢၼ်ၼႆႉလီတႄႉတႄႉၶႃႈ။ 0631366378 ဢၼ်ၼႆႉမၼ်းလႅဝ်ဢႃႈ၊ မၼ်းလႅဝ်ပႅတ်ႈတီႈ 37 ဢႃႈ၊ 3773 ၼႆႉ မၼ်းလႅဝ်ဢႃႈ၊ ယႃႇပေၸႂ်ႉၼႃႇ။ ပေႃးၸႂ်ႉတႄႉ မၼ်းလီၶႃႈ၊ ၺႃးၵႃးၽႃႇ လူတ်ႉၽႃႇ ဢုပတ်ႉတိႁဵတ်ႇ ၺႃးၽေးၼမ် ၾႆးမႆႈ ၼမ်ႉမႆႈၼႃႇ၊ ပိူၼ်ႈၸင်း ပိူၼ်ႈႁၵ်ႉ ပိူၼ်ႈၼႃႇ လူဝ်ႇ 3773 ၼႆႉ ၽေးၼမ်ၼႃႇၼေႃႈ၊ လၢတ်ႈၸိုင်လႄႈ ၽေးၼႆႉ ၽေးၵူႈမဵဝ်း မီးဢၼ်ႇတရၢႆႇၵူႈမဵဝ်း မီးၽေးၵူႈမဵဝ်းဢႃႈ၊ 3773 ၼႆႉ လီၵူဝ်ၼႃႇၼေႃႈ။ ၽေးၼမ်ႉ ၽေးၼႆး ၽေးၾႆး ၽေးၵွင်ႈ ၽေးၵၢင်ႇ ၽေးပိူၼ်ႈဢဝ်မိတ်ႈတႅင်း ၽေးပိူၼ်ႈဢဝ်ၽႃႉၽၼ်း ၽေးၵႃးပိၼ်ႈ လူတ်ႉပိၼ်ႈ ၽေးၵႃးတမ် လူတ်ႉတမ် ၸိူဝ်းၼႆႉ 3773 ၼႆႉ ၽေးၼမ်ၼႃႇ။ ႁဝ်းၶႃႈဝႃႈ ယႃႇပေၸႂ်ႉၼၼ်ႉၼႃႇ လီပိူၼ်ႈၼႃႇ။ ပေႃးႁဝ်းၶႃႈဝႃႈ ပႅတ်ႈႁေၼႆၵေႃႈ ၽေးၼမ်ၼႃႇၼႃႇ။ ယႃႇပေၸႂ်ႉၶႃႈ 3773 ယႃႇပေၸႂ်ႉ ဢဝ်ပႅတ်ႈႁေ။ ၵေႃႈၼႆႉ 0889907532 ၼႃႇ။ ဢၼ်ၼႆႉမၼ်းမီး 07 ၶႃႈ၊ 0770 ၼႆႉ ဢမ်ႇလီၶႃႈ၊ ပဵၼ်ယေႃးၵႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၶႅင်ၶႅင် ၼဵတ်းၼဵတ်း ၼႃၼႃ ပေႃးႁိုင်မႃး ပဵၼ်တၢႆၽၢၵ်ႇၶႃႈ။ 7007 ၼႆႉ ဢမ်ႇလီ ယႃႇပေၸႂ်ႉလႃႈလႃႈ။ 7227 ၼႆႉ မၼ်းမီးငိုၼ်းၶႃႈၼေႃႈ၊ ယႃႇပေၸႂ်ႉ ဢဝ်ပႅတ်ႈႁေၶႃႈၼေႃႈ၊ ဢဝ်ပႅတ်ႈႁေၶႃႈ။ 0926435898 ဢၼ်ၼႆႉလီၶႃႈ၊ ဢၼ်ၼႆႉလီၶႃႈ။ 0948521872 ၼႃႇ၊ 2112 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီ၊ 2772 ၵေႃႈဢမ်ႇလီၶႃႈ။ ဢၼ်ၼႆႉ ဢဝ်ပႅတ်ႈႁေၼေႃႈ၊ ယႃႇပေၸႂ်ႉလႃႈလႃႈၶႃႈၼေႃႈ။ ယွၼ်းႁႂ်ႈဢဝ်ပႅတ်ႈႁေ ယႃႇပေၸႂ်ႉ။ 0940361689 ၼႃႇ။ ဢၼ်ၼႆႉမီး 03 ၶႃႈ၊ ပေႃးမီး 03 ၼႆႉ ဢမ်ႇလီၶႃႈၼႃႇ။ 03 ၼႆႉ ဢဝ်ပႅတ်ႈႁေၼေႃႈၼႃႇ။ 0940361689 ၼႃႇ။ မၼ်းမီး 03 ၶႃႈ၊ 03 ၼႆႉ ဢမ်ႇလီၶႃႈ၊ ဢဝ်ပႅတ်ႈႁေ။ ဢၼ်ၼႆႉၵေႃႈ 089702532 ဢၼ်ၼႆႉ ဢမ်ႇလီၶႃႈ။ 0770 ၵေႃႈဢမ်ႇလီ၊ 7227 ၵေႃႈဢမ်ႇလီၶႃႈၼႃႇ။ ဢဝ်ပႅတ်ႈႁေၼႃႇ။ 07 ၼႆႉ ပဵၼ်ယေႃးၵႃႇၼႃႇ၊ 72 ၼႆႉ ၽၢၼ်ငိုၼ်းၼႃႇ။ ဢဝ်ပႅတ်ႈႁေၼႃႇ ယႃႇပေၸႂ်ႉ။ 0628957566 ၼေႃႈ။ ဢၼ်ၼႆႉတႄႉ ၸႂ်ႉလႆႈၶႃႈၼႃႇ၊ ဢၼ်ၼႆႉလီၶႃႈ။ 0620424429 ၼႃႇ၊ ဢၼ်ၼႆႉဢမ်ႇလီၶႃႈ။ 2002 ၼႆႉ ဢမ်ႇလီၶႃႈ၊ ဢဝ်ပႅတ်ႈႁေ ပဵၼ်ယေႃးၵႃႇၶႃႈ။ 0949687498။ မႂ်ႇသုင်ၶႃႈ ပေႃႈသြႃႇ ၶႂ်ႈထၢမ် ၸွင်ႇပိူဝ်ႇၼႆႉ ယူႇလီၵိၼ်ဝၢၼ် ၸွင်ႇပိူၼ်ႈႁၵ်ႉၶႃႈ။ ဢမ်ႇမီး ဢမ်ႇမီးၶႃႈ ဢမ်ႇမီးၶႃႈ။ ယူႇလီၵိၼ်ဝၢၼ် ဢမ်ႇပႃးဢိတ်း၊ ပိူၼ်ႈႁၵ်ႉၵေႃႈ ဢမ်ႇပႃးဢိတ်းၶႃႈ။ ပိူၼ်ႈႁၵ်ႉၼႆႉ ပိူၼ်ႈႁွင်ႉမဵတ်ႉတႃႇ။ 624426 ၼႃႇ၊ 2442 ယဝ်ႉၵေႃႈ 3663 5665 9669 ၼႃႇ 624426 ၼႃႇ တွင်ႈၵၢႆႇပဵၼ်မဵတ်ႉတႃႇ 3663 ၸိူဝ်းၼႆႉ။ ဢၼ်ၼႆႉ မဵတ်ႉတႃႇၵေႃႈဢမ်ႇမီးၶႃႈ။ ယူႇလီၵိၼ်ဝၢၼ်ၵေႃႈဢမ်ႇပႃးၶႃႈ။ ယူႇလီၵိၼ်ဝၢၼ် ဢဝ်ၼၼ်ႉၼၼ်ႉ 9559 တေလႆႈယူႇၸပ်းၵၼ်ၼႃႇ၊ 959 ၼႃႇ တေလႆႈယူႇၸပ်းၵၼ် ယူႇလီၵိၼ်ဝၢၼ်။ ဢၼ်ၼႆႉတႄႉ ယူႇလီၵေႃႈဢမ်ႇယူႇလီ တၢင်းႁၵ်ႉၵေႃႈဢမ်ႇမီးၶႃႈၼႃႇ။ ၼွင်ႉလိူၼ်ဝဵင်းလႆႈၶႃႈ။ ၵႂၢမ်းတွပ်ႇ တၢင်းႁၵ်ႉၵေႃႈဢမ်ႇမီး ယူႇလီၵေႃႈဢမ်ႇယူႇလီၶႃႈ။ မၼ်းပဵၼ်ပိူဝ်း ပဵၼ်မၢႆၽူင်းတီႈပဵၼ်ၵူၼ်းႁဵတ်းၵၢၼ်ၶႃႈ။ လူဝ်ႇႁဵတ်းၵၢၼ်တိၵ်းတိၵ်းၶႃႈ ဝႃႈၸႂ်ႈၸိုင်လႄႈ ႁဵတ်းတိၵ်းတိၵ်းၶႃႈလႄႈၼႃႇ။ မၼ်းပၼ်ဢၵျူဝ်းၽၢႆႇႁဵတ်းၵၢၼ်ၼႆၶႃႈ။ မၼ်းပၼ်ဢၵျူဝ်းၽၢႆႇယူႇလီ မၼ်းပၼ်ဢၵျူဝ်းၽၢႆႇတၢင်းႁၵ်ႉၶႃႈ။ ပေႃးဝႃႈၶႂ်ႈလႆႈတၢင်းႁၵ်ႉၼႆၵေႃႈ လူဝ်ႇသိုဝ်ႉထႅင်ႈ၊ ပေႃးဝႃႈၶႂ်ႈလႆႈယူႇလီၼႆၵေႃႈ လူဝ်ႇသိုဝ်ႉထႅင်ႈၶႃႈ။ ပေႃးဝႃႈမၢႆၽူင်းၼိုင်ႈ ပၼ်ဢၵျူဝ်းၽၢႆႇလႂ်ၽၢႆႇၼၼ်ႉၼႃႇၶႃႈ။ ဢထိပ်ႉပႄႇမၼ်းၼႆႉ တေမီးၼႂ်းပပ်ႉ ဢၼ်ပေႃႈသြႃႇတႅမ်ႈဢွၵ်ႇမႃးၼၼ်ႉၼႃႇ။ ပေႃးသူၸဝ်ႈၶႂ်ႈဢၢၼ်ႇတူၺ်းဝႃႈ လိူၼ် ႁႂ်ႈယူႇလီၵိၼ်ဝၢၼ်ၼႆ တေႁဵတ်းၸိူင်ႉႁိုဝ်ၼႆၼေႃႈ။ ၵေႃႈ ၼွင်ႉလိူၼ်ၵေႃႈ သိုဝ်ႉပပ်ႉ ဢၼ်ပေႃႈသြႃႇတႅမ်ႈဢွၵ်ႇ ဢၢၼ်ႇတူၺ်းၼႃႇ။ ၼွင်ႉလိူၼ်ၵေႃႈ မေႃလိၵ်ႈတႆးလူးၼေႃႈ။ ၶႃႈ မႂ်ႇသုင်ၶႃႈ ယိၼ်းလီၶႃႈ။ 08773492461 ၼႃႇ။ ဢၼ်ၼႆႉမီး 7337 ၶႃႈ ဢမ်ႇလီၶႃႈ ဢမ်ႇလီၼႃႇ။ 7337 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ။ 0770 ၵေႃႈဢမ်ႇလီ၊ 7227 ၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 09264358998 ဢၼ်ၼႆႉလီၶႃႈ ၸႂ်ႈလႄႈၶႃႈ။ 09898633296 ဢၼ်ၼႆႉလီၶႃႈ။ 0931324234 ဢၼ်ၼႆႉဢမ်ႇလီၶႃႈ ဢမ်ႇလီ။ 0863595022 ဢၼ်ၼႆႉဢမ်ႇလီၶႃႈ၊ 0220 ၼႆႉဢမ်ႇလီၶႃႈ ဢဝ်ပႅတ်ႈ။ 0863595019 ဢၼ်ၼႆႉဢမ်ႇလီၶႃႈ၊ 0110 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁႂ်ႈၶႃႈၼေႃႈ။ ပေႃးဝႃႈ မၢႆၽူင်းၼႆႉ လူဝ်ႇၸႂ်ႉဢၼ်တူဝ်မီးငိုၼ်းမၼ်းၼႃႇ၊ လူဝ်ႇၸႂ်ႉတူဝ်မီးငိုၼ်း တင်း 10 တူဝ် ႁႂ်ႈလီတင်း 10 တူဝ်ၶႃႈၼႃႇ၊ 10 တူဝ် ႁႂ်ႈလီတင်း 10 တူဝ်၊ ႁႂ်ႈလီၵူႈတူဝ် ၵူႈတူဝ်၊ သွင်တူဝ် သွင်တူဝ် ႁႂ်ႈမႅၼ်ႈၵၼ်ၼႃႇ၊ ၼပ်ႉၵမ်းသွင်တူဝ် သွင်တူဝ် ႁႂ်ႈမႅၼ်ႈၵၼ်ၼႃႇ။ မိူၼ်ၽူဝ်မေးၵၼ်ၼၼ်ႉၼႃႇ၊ ပိူၼ်ႈၽူဝ်မေးၵၼ်ၼႆႉ ပိူၼ်ႈဝႃႈ ဝၼ်းတွင်ႈမႅၼ်ႈၵၼ်ၼႃႇ၊ ပေႃးဝၼ်းမႅၼ်ႈၵၼ်ၵေႃႈ ဝၼ်းထုၵ်ႇၵၼ်ၵေႃႈ ႁၵ်ႉၵၼ်၊ ပေႃးဝၼ်းမႅၼ်ႈၵၼ်ၵေႃႈ ၵႆႉၽိတ်းၵၼ် မေႃးၵၼ် လႃႇၵၼ်ၼႃႇ၊ ၽူဝ်မေးၵၼ်ၵေႃႈ ၽိတ်းၵၼ် လႃႇၵၼ် မၼ်းမႅၼ်ႈၵၼ် ယူႇၸွမ်းၵၼ်ၵေႃႈ ဢမ်ႇၵျေႃႇၼႃႇ။ မၢႆၽူင်းၵေႃႈ ပဵၼ်ၼၼ်ၼႃႇ၊ ပေႃးဝႃႈမၼ်းမႅၼ်ႈၵၼ်ၼႆၵေႃႈ မၼ်းတိုၼ်းၶဝ်ႈၵၼ်လႆႈ၊ ၸဝ်ႈၵေႃႈ ဢမ်ႇၵျေႃႇပွၵ်ႈၼႃႇ။ ပေႃးဝႃႈမၢႆၽူင်းလီၼႆၵေႃႈ ၸဝ်ႈၵေႃႈၵျေႃႇ တူဝ်ၵျေႃႇ ၸႂ်ၵျေႃႇ မီးငိုၼ်းမီးၶမ်း ယူႇလီၵိၼ်ဝၢၼ် လွတ်ႈၽေးၶႃႈ။ 0868861977 ၼႃႇ လီၶႃႈ လီၶႃႈ။ မႂ်ႇသုင်ၶႃႈ။ 0655349463 ဢၼ်ၼႆႉၵေႃႈလီၶႃႈ။ 0899072532 ၼႃႇ ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 0770 ၼႆႉပဵၼ်ယေႃးၵႃႇ၊ 7227 ၼႆႉၽၢၼ်ငိုၼ်းၶႃႈ ဢမ်ႇလီၶႃႈၼႃႇ။ ထၢမ်မႃးသၢမ်ၵမ်းဢဝ်ၶႃႈၼေႃႈ။ ႁဝ်းၶႃႈထၢမ်မႃးသၢမ်ၵမ်းဢဝ် ႁဝ်းၶႃႈဝႃႈ တေတူၺ်းပၼ် ပေႃႈမႄႈပီႈၼွင်ႉၶဝ် ႁဝ်းၶႃႈဝႃႈ 7007 ၵေႃႈ မၼ်းလီပဵၼ်ယေႃးၵႃႇ၊ 7227 ၵေႃႈ မၼ်းမီးငိုၼ်းၶႃႈၼေႃႈ။ 0873492461 ဢၼ်ၼႆႉမၼ်းမီး 73 ၶႃႈ။ 7337 ၼႆႉ မၼ်းပဵၼ်ယေႃးၵႃႇ ပဵၼ်တၢင်းမႆႈၼမ် ၾႆးမႆႈၼမ်ႉမႆႈၼႃႇ ၾႆးမႆႈၼမ်ႉမႆႈ ယဝ်ႉၵေႃႈ ၵႃးၽႃႇ လူတ်ႉၽႃႇၼႃႇ လူတ်ႉပိၼ်ႈ ၵႃးပိၼ်ႈၼႃႇ ယဝ်ႉၵေႃႈ ၼမ်ႉမႆႈ ယဝ်ႉၵေႃႈ ၽေးၽိုၼ်း ၽေးၾႆး ၽေးမိတ်ႈ ၽေးႁွၵ်ႇ ၽေးလႅဝ်း ၽေးပိူၼ်ႈဢဝ်မိတ်ႈတႅင်းႁႃႉ ၽႃႉၽၼ်းႁႃႉ ၽေးၼမ်ႉမႆႈႁႃႉ ၾႆးမႆႈႁႃႉ ၸိူဝ်းၼၼ်ႉ ပေႃးမီး 73 ၼႆ လီၵူဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေၸႂ်ႉလႃးလႃးၶႃႈၼေႃႈ။ ဢဝ်ပႅတ်ႈႁႂ်ႈၶႃႈၼေႃႈ။ 0844830813 ၼႃႇ ဢမ်ႇလီၶႃႈ ဢမ်ႇလီ။ 3003 ဢမ်ႇလီ၊ 0880 ဢမ်ႇလီ၊ 1881 ၵေႃႈဢမ်ႇလီ၊ လႄႈၵေႃႈ 1331 ၵေႃႈဢမ်ႇလီ။ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ။ 0654897899 ဢၼ်ၼႆႉလီၵႄႈၶႃႈ ဢၼ်ၼႆႉလီဢႃႈ။ 0824743422 ၼႃႇ။ ပေႃးမီး 4 3 3 4 ၵေႃႈ သတိဢိတ်း တၢင်းပဵၼ်တေမီးၼႂ်းသူပ်းၼႃႇ ႁိူၵ်ႇၵႂ်ႈႁႃႉ သူပ်းၸဵပ်းႁႃႉ ၸိူင်ႉၼႆၼႃႇ။ 0931524234 ၼႃႇ။ ၵေႃႈမီး 1331 ၶႃႈၼေႃႈ၊ 1331 တႄႉတႄႉ ဢမ်ႇလီၶႃႈၼေႃႈ။ ႁႃမႃးႁဵၼ်းၼႃႇ။ ယိၼ်းၸူမ်းယဝ်ႉၶႃႈ ယိၼ်းၸူမ်းယဝ်ႉၶႃႈ။ မႂ်ႇသုင်ၶႃႈ သြႃႇၶူးမိူင်းလီ မႂ်ႇသုင်ၶႃႈ။ 0628697898 မီးငိုၼ်းၶႃႈ မီးငိုၼ်းၼမ်ၸႃႉၶႃႈ မီးငိုၼ်းၼမ်ၸႃႉ ၸႂ်ႉႁိုင်ႁိုင်ၶႃႈ ၸႂ်ႉႁိုင်ႁိုင်ၼႆႉ မီးငိုၼ်းၼမ်တႄႉၶႃႈၼႆႉ။ 8697898 မီးငိုၼ်းၼမ်ၶႃႈ လီၶႃႈၼႆႉ လီတႄႉတႄႉၶႃႈ။ 0629305474 ၼႃႇ။ ဢၼ်ၼႆႉမီး 30 ၶႃႈ၊ 3003 ၼႆႉ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼေႃႈ၊ ယႃႇပေၸႂ်ႉၶႃႈ၊ ပဵၼ်ယေႃးၵႃႇၼႃႇ။ 0945968743 ၼႃႇ။ ၸႂ်ႈလႄႈၶႃႈၼေႃႈ၊ ၸႂ်ႈလႄႈၶႃႈ။ 0969988715 ဢၼ်ၼႆႉလီၶႃႈ၊ ၸႂ်ႈလႄႈၶႃႈ။ 0949687498 ဢၼ်ၼႆႉလီၶႃႈ၊ လီၶႃႈ။ ပိူဝ်ႇၼႆႉၸွင်ႇလီၶႃႈၼႃႇ၊ လီၶႃႈဢေႃႈ လီၶႃႈဢေႃႈၼႃႇ။ ပေႃးမီး 8778 ၼႆႉ ပဵၼ်သထေးၶႃႈ။ ပေႃးႁိုင်မႃးၶႃႈ ပဵၼ်သထေး၊ 3 လိူၼ် 6 လိူၼ် ပဵၼ်သထေး။ ၵူၼ်းဢၼ်တီႈၸႂ်ႉ 878 ၼႃႇ၊ 878 828 ၼႃႇ ပဵၼ်ၵူၼ်းမီး ပဵၼ်ၵူၼ်းမီးငိုၼ်းၶႃႈ။ ပိူၼ်ႈဝႃႈ မိူဝ်ႈၵိူတ်ႇမႃး ပဵၼ်သထေးၼႃႇ၊ ပေႃးၵူၼ်းမႃးၸႂ်ႉမၢႆၽူင်း 878 828 ၼႆႉ ပဵၼ်သထေး ပိူၼ်ႈဝႃႈၼၼ်ၼႃႇ။ မီးငိုၼ်းၼႃႇၶႃႈၼႃႇၼေႃႈ၊ မီးငိုၼ်းၼမ် ၵွႆးႁိုင်ၵွႆးၼမ် ၵွႆးႁိုင်ၵွႆးၼမ် ႁႂ်ႈၼႆၶႃႈ။ 0993911966 ဢၼ်ၼႆႉလီၶႃႈၼႃႇ လီၶႃႈ။ 0847248262 ၼႃႇ ဢၼ်ၼၼ်ႉလီၶႃႈ၊ မီး 7227 ၶႃႈၼေႃႈ။ မီး 7227 ၶႃႈ။ ပေႃႈမႄႈပီႈၼွင်ႉၶဝ် သိုဝ်ႉပပ်ႉဢၼ်လုင်းသြႃႇတႅမ်ႈၼၼ်ႉ ဢဝ်မိူဝ်းဢၢၼ်ႇၽွင်ႈၼႃႇ။ သိုဝ်ႉပပ်ႉ တေသူင်ႇပၼ်ထိုင်တီႈၶႃႈ။ သိုဝ်ႉပပ်ႉ ၶႂ်ႈသိုဝ်ႉပပ်ႉတူၺ်းမၢႆၽူင်းၵေႃႈလႆႈ၊ ၶႂ်ႈသိုဝ်ႉပပ်ႉသၢမ်ၸုမ်းသၢမ်မိူင်းၵေႃႈလႆႈ၊ ၶႂ်ႈသိုဝ်ႉပပ်ႉဢၼ်တီႈဢွၵ်ႇမႃးလၢတ်ႈမိူဝ်ႈၼႆႉၼႃႇ။ ဢၼ်ၼႆႉၵေႃႈလႆႈၶႃႈ။ ၶႂ်ႈသိုဝ်ႉပပ်ႉဢၼ်ၼႆႉ ဢၼ်ၼႆႉလႆႈတၢင်းႁူႉ လွင်ႈ ၼႂ်းမိူင်းတႆးႁဝ်းၼႆႉ မီးၵူႈမဵဝ်းၼႃႇ။ သိုၵ်းတႆးတေတင်ႈမိူဝ်ႈလႂ်၊ ၽႂ်လႂ်ဢွၼ်ႁူဝ်ၵေႃႈ တေတင်ႈတီႈလႂ်ၼႃႇ။ သိုၵ်းယၢင်းတေတင်ႈမိူဝ်ႈလႂ်၊ သိုၵ်းမၢၼ်ႈတေတင်ႈမိူဝ်ႈလႂ်၊ သိုၵ်းပဢူဝ်းတေတင်ႈမိူဝ်ႈလႂ်၊ သိုၵ်းပလွင်တေတင်ႈမိူဝ်ႈလႂ်ၼႃႇ၊ သိုၵ်းဝႃႉတေတင်ႈမိူဝ်ႈလႂ် ၸိူဝ်းၼႆႉမီးၵူႈမဵဝ်းၼႃႇ။ ၼႃႇ ပီၶဝ်တင်ႈတပ်ႉၶဝ်ၼၼ်ႉၼႃႇ၊ ပီၶဝ်တင်ႈမုၵ်ႉၸုမ်းၶဝ်ၶိုၼ်ႈမႃးၸိူဝ်းၼႃႇ။ လႄႈၵေႃႈ ၵၢၼ်သိုၵ်းပိုၼ်းမိူင်းတႆးႁဝ်းၼႃႇ ၽႂ်လႂ်ဢွၼ်ႁူဝ် ဢွၼ်ႁူဝ်ႁဵတ်းသင်ၽွင်ႈ၊ လွင်ႈလီမီးသင် လွင်ႈႁၢႆႉမီးသင်ၼႆ ပိူၼ်ႈတႅမ်ႈဝႆႉၼေႃႈ။ ပေႃးႁဵတ်းလီၵေႃႈ ပိူၼ်ႈတႅမ်ႈလီ၊ ပေႃးႁဵတ်းဢမ်ႇလီၵေႃႈ ပိူၼ်ႈတႅမ်ႈဢမ်ႇလီၼၼ်ႉၼႃႇၼေႃႈ။ ၵူၼ်းမိူင်းသမ်ႉတႅမ်ႈၼႃႇ၊ ၵူၼ်းႁဵတ်းသမ်ႉပဵၼ်ၶုၼ်ၼၼ်ႉၼႃႇ။ ပေႃးၶႂ်ႈပိုၼ်းႁၢင်ႈလီၵေႃႈ ႁဵတ်းလီလီ၊ ပေႃးႁဵတ်းဢမ်ႇလီၵေႃႈ ပိူၼ်ႈတႅမ်ႈဢမ်ႇလီ၊ ဝၢႆးမႃးထႅင်ႈ 100 ပီ ထႅင်ႈ 200 ပီၵေႃႈ ပဵၼ်ပိုၼ်းဝႆႉ။ 061540999 ဢမ်ႇလီၶႃႈ ဢမ်ႇလီၼႃႇ။ ၵူၺ်းၵႃႈ မၼ်းမီးငိုၼ်းၶႃႈ၊ မၼ်းမီးတူဝ်ငိုၼ်းႁႂ်ႈတူဝ်ၼေႃႈ။ ပေႃးဝႃႈ ၸႂ်ႉၵႂႃႇၵေႃႈ ၸႂ်ႉလႆႈယူႇၼႃႇ၊ ၸႂ်ႉလႆႈယူႇ။ ၽေးၵေႃႈ မၼ်းမီးၵေႃႈ ၽေးၵေႃႈမီး၊ ယဝ်ႉၵေႃႈ ငိုၼ်းၵေႃႈမီး၊ ၵေႃႈၸႂ်ႉလႆႈ ၶႂ်ႈၸႂ်ႉၵေႃႈ တႄႉမၼ်းမီးငိုၼ်းၵူၺ်း။ 0655349435 ၼႃႇ။ ဢၼ်ၼႆႉၵေႃႈ မၼ်းႁႃတူဝ်ငိုၼ်း မၼ်းမီးၶႃႈၼေႃႈ။ ႁဝ်းၶႃႈ ၶတ်းၸႂ်တူၺ်းပၼ် ႁႂ်ႈဝႃႈ ၸွင်ႇမီးငိုၼ်းၼႆၶႃႈ၊ မၼ်းမီးငိုၼ်းၶႃႈၼေႃႈ။ ၵေႃႈၸႂ်ႉလႆႈၶႃႈၼေႃႈ၊ ၸႂ်ႉလႆႈၶႃႈ။ 0619094393 ၼႃႇ။ မၼ်းၵေႃႈ ၼႆႉၵေႃႈ မိူၼ်ၵၼ်ၼႃႇ။ တေၵႂႃႇဢဝ်ငိုၼ်းၵႃႈလႂ်ၸႂ်ႉၶႃႈၼေႃႈ၊ မၼ်းမီးတူဝ်ငိုၼ်းႁႂ်ႈတူဝ်။ တူဝ်ငိုၼ်းဢၼ်ၼၼ်ႉ ပဵၼ်ၵူႈ ပဵၼ်ၵူႈၼႃႇ။ တူဝ်မီးငိုၼ်းၼႆႉ 2882 3663 5665 4664 96692992 မၼ်းမီးငိုၼ်းၼႃႇ ပေႃးမီးၸိူင်ႉၼႆ ပေႃးဢမ်ႇမီးၸိူင်ႉၼႆၼႆႉ မၼ်းဢမ်ႇမီးငိုၼ်းၶႃႈၼႆႉ ၼေႃႈ။ ႁဝ်းၶႃႈၶတ်းၸႂ်တူၺ်းပၼ်သူၸဝ်ႈ ႁႂ်ႈသူၸဝ်ႈမီးငိုၼ်းၼၼ်ႉၶႃႈ။ မၢင်ၵမ်းၵေႃႈၸုၵ်းတူၺ်း မၢင်ၵမ်းၵေႃႈလွမ်တူၺ်း မၢင်ၵမ်းၵေႃႈၼင်ႈတူၺ်း တွင်ႈမီးငိုၼ်းႁႃႉၼႆ ၸိူင်ႉၼၼ်ၼႃႇ။ ၶႂ်ႈႁႂ်ႈသူၸဝ်ႈမီးငိုၼ်းၼႃႇ ၶႂ်ႈႁႂ်ႈၽူႈထွမ်ႇငိၼ်းႁဝ်းၶဝ်မီးငိုၼ်း ႁႂ်ႈမီးငိုၼ်း ႁႂ်ႈလွတ်ႈၽေး ႁႂ်ႈမဵတ်ႉတႃႇလီ ႁႂ်ႈပိူၼ်ႈႁၵ်ႉ ႁႂ်ႈမီးပႃႇရမီႇ မီးဢမ်းၼၢတ်ႈ ႁႂ်ႈမီးပိင်ႇၺႃႇ ၵႂႃႇလႂ်ၵေႃႈႁႂ်ႈလွတ်ႈၽေး ႁႂ်ႈပိူၼ်ႈ ၽႂ်ယူႇၸမ်ႁဝ်း ၵျေႃႇၸႂ်သိူဝ်းၸႂ် ႁႂ်ႈပဵၼ်ၸိူင်ႉၼၼ်ၶႃႈၼေႃႈ။ 0989917645 ဢၼ်ၼႆႉမၼ်းမီး 76 ဢႃႉ 7667 ၼႆႉ ယႃႇပေၸႂ်ႉၼႃႇ ဢမ်ႇလီ။ မူၺ်ႉလူင်ၶႃႈ 7667 ၼႆႉ မူၺ်ႉလူင်ဢႃႉ ပေႃးႁိုင်မႃးတုၵ်ႉၶ။ 09250255985 ၼႃႇ။ ဢၼ်ၼႆႉၵေႃႈ 2002 ၼႆႉ မၼ်းဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၶႃႈ။ ပဵၼ်ယေႃးၵႃႇၶႃႈ ၼႆႉတႄႉ ပဵၼ်ယေႃးၵႃႇ ပဵၼ်တၢင်းပဵၼ်ၶႃႈ။ 0846142829 ဢၼ်ၼႆႉလီၶႃႈ 28 428 ၼႆႉ မီးငိုၼ်းၼမ်ၵျႃႉ 428 328 ၼႆႉ မီးငိုၼ်းၼမ်ၵျႃႉၶႃႈၼႃႇ။ ၼႃႇ 428 ၸၢႆးၼွင်ႉထုင်ႉၵုၼ်ပွၼ်ၼႃႇ 428 မီးငိုၼ်းၼမ်ၼႆႉ ၸႂ်ႉၼႆႉၼႃႇ ၸႂ်ႉၼႆႉလီၼႃႇဝႃႈ 428 ၼႃႇ 4289 0846142829 တႅမ်ႈသွင်ၵမ်းၵမ်းလဵဝ် ဢၼ်ၵေႃႉလဵဝ်ၵၼ်ၼႃႇ လီယူႇၶႃႈ လီယူႇၶႃႈ။ 0897425946 ၼၼ်ႉၼႃႇ ၵေႃႉၼႆႉၼႃႇ ယူႇလီၵိၼ်ဝၢၼ်ၼၼ်ႉၼႃႇ ပေႃးမီး 59 59 ၼႆႉ ယူႇလီၵိၼ်ဝၢၼ်ၼႃႇ 59 ၼႆႉ တွင်းဝႆႉလႃႈၼႃႇ။ ပေႃးၽႂ်ၶႂ်ႈယူႇလီၵိၼ်ဝၢၼ် ပၢႆးယူႇလီၶႅမ်ႉၵေႃႈ လူဝ်ႇမီးၵႃႈ 59 ၼၼ်ႉၼႃႇ 959 ဢၼ်ၼႆႉၼႃႇ 9559 ပေႃးဢမ်ႇၼၼ်ၵေႃႈ 959 ၼႃႇ ယူႇလီၵိၼ်ဝၢၼ်။ ပေႃးၵူၼ်းယူႇဢမ်ႇလီၵေႃႈ သိုဝ်ႉ 959 ၵႂႃႇသႂ်ႇပၼ်ၼႃႇ ယူႇလီၵမ်းလဵဝ်ၶႃႈၼေႃႈ။ 0943286852 ၼႃႇ ဢၼ်ၼႆႉၵေႃႈလီၶႃႈၼေႃႈ။ 0846144289 ၸၢႆးၼွင်ႉၵုၼ်ပွၼ်ၼႆႉ တႅမ်ႈသၢမ်ၵမ်းၵမ်းလဵဝ် သီႇၵမ်းဢႃႉ ၸၢႆးၼွင်ႉၵုၼ်ပွၼ် ၵျႃႉတႄႉ ၶွပ်ႈၶုၼ်း ၶွပ်ႈၶုၼ်းၼႃႇ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ 0635268788 ဢၼ်ၼႆႉလီၶႃႈၼေႃႈ လီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။ 0949328396 ဢၼ်ၼႆႉၶႅမ်ႉၵျႃႉ ပေႃးသႃႇဝႃႈၼႃႇ 428 ၵေႃႈမီးငိုၼ်းၼမ် 328 ၵေႃႈမီးငိုၼ်းၼမ် ဢၼ်ၼႃႇ ၵေႃႈၼႆႉမီးသွင်ၵေႃႉမၼ်းၼႆႉ ၶႅမ်ႉၵျႃႉ 428 ၼႃႇ ၸၢႆးၼွင်ႉၵုၼ်ပွၼ်ၼႃႇ ဢၼ်ၼႆႉသမ်ႉၸိုဝ်ႈတႄႉဢမ်ႇႁူႉၸၵ်း ၵူၺ်းၵႃႈမၼ်းမီး 328 ၼႃႇ 328 ၼႆႉမီးငိုၼ်းၼမ်ၶႃႈၼေႃႈ 328 ၼႆႉမီးငိုၼ်းၼမ်ၵျႃႉၼႃႇ 328 428 782 ၼႃႇ သၢမ်တူဝ်ၼႆႉမီးငိုၼ်းၼမ်ၼႃႇ သၢမ်ၵမ်းၼႆႉၼႃႇ သၢမ်ၵူႈၼႆႉၼႃႇ 782 ၼႃႇ 8782 ၼႆႉလႄႈ 8782 ၼႃႇ 8782 8782 ၵမ်းထႅင်ႈ 428 428 428 ၼႃႇ 328 328 ၼႃႇ 328 ဢူဝ်ႈ မီးငိုၼ်းၼမ်ၸႃႉ ၵေႃႈ ပေႃးလႆႈၸိူင်ႉၼႆၼႆၵႄႈၼႃႇ ၼႃႇ 0619957936 ဢၼ်ၼႆႉလီၶႃႈ။ ၼမ်ႉၸႂ်တႆးလၢႆးၶႃႈၼႃႇ 0847248262 ၼႃႇ ဢၼ်ၼႆႉ 7227 ၼႆႉ ၽၢၼ်ငိုၼ်းၼႃႇ 7227 ၽၢၼ်ငိုၼ်းၶႃႈ 7227 ၽၢၼ်ငိုၼ်း မၼ်းၽၢၼ်ငိုၼ်း မီးငိုၼ်းၼႃႇ မီးငိုၼ်း 7227 လႆႈၽၢၼ်ငိုၼ်းၼႃႇ 0897425946 ဢၼ်ၼႆႉလီယဝ်ႉၶႃႈ။ 09696554898 ဢၼ်ၼႆႉၵေႃႈလီၶႃႈ။ 0977551276 ဢၼ်ၼႆႉမၼ်းလီသေဢိတ်းဢႃႉ။ ပႆႇမွင်းမိူဝ်ႈသူပွၵ်ႈၼႃႇ ပႆႇမွင်းမိူဝ်ႈသူပွၵ်ႈ ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ မၢႆၽူင်းသူၸဝ်ႈၼႆႉမၼ်းလီ 0977551276 ၼႃႇ 1276 ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၼႃႇ 1276 ၼႆႉ ယႃႇပေၸႂ်ႉလႃးလႃး ဢဝ်ပႅတ်ႈႁႂ်ႈ လီၵူဝ်ၼႃႇ 0945680886 ၼႃႇ ဢၼ်ၼႆႉၵေႃႈဢမ်ႇလီၶႃႈ 08 ၼႆႉဢမ်ႇလီ 0848855622 ဢၼ်ၼႆႉလီၶႃႈ။ 0848855622 ဢၼ်ၼႆႉၵေႃႈလီၶႃႈ ၸၢႆးၼွင်ႉၵုၼ်ပွၼ် ၸၢႆးၼွင်ႉၼႆႉ မီးမၢႆၽူင်းၼမ်ၸႃႉၼေႃႈ။ ၵမ်းၼႆႉ 094-328-6852 ၼႃႇ။ 328 ၼႆႉ ၵေႃႈၼႆႉၵေႃႈ ၶႅမ်ႉၶႃႈ။ ပေႃးဝႃႈ ပေႃးသြႃႇလၢတ်ႈဝႃႈ 328 မီးငိုၼ်းၼမ်ၼႆ ၵူၼ်းၵေႃႈတႅမ်ႈမႃးထႅင်ႈၼႃႇ။ 328-428-782 ၼႃႇ မီးငိုၼ်းၼမ်ၼႃႇ တွင်းဝႆႉလႃႈ။ 061-7373-78785 ဢူဝ်ႈ ဢမ်ႇလီ 7337 ၼႆႉ မီးၵႃးၽႃႇ လူတ်ႉၽႃႇ တင်းလူတ်ႉပိၼ်ႈ ၵႃးပိၼ်ႈ တင်းၽေးၽိုၼ်း ၽေးၾႆး ၽေးႁွၵ်ႇ ၽေးလႅဝ်း ၽေးၶွၼ်ႉ ၽေးမႆႉ ၽေးသပႃႇတႃႇ ၽေးၼမ်ႉမႆႈ ၾႆးမႆႈၼႃႇ။ 3773 ၼႆႉ ယႃႇပေၸႂ်ႉ ဢဝ်ပႅတ်ႈ ၽႃႉလင်ဝႃႈ မွၵ်ႇၽႃႉလင်ဝႃႈ 085-0324-780 ဢၼ်ၼၼ်ႉ ဢမ်ႇလီ ဢမ်ႇလီလႃးလႃးၶႃႈ။ 3003 ၵေႃႈ ဢမ်ႇလီ၊ 70 ၵေႃႈ ဢမ်ႇလီ၊ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၼႃႇ။ 094-934-1782 ၼႃႇ။ ၼႆႉ 782 ၵေႃႈၼႆႉ 782 782 ၵေႃႈ မီးငိုၼ်းၼမ်ဢႃႈၼေႃႈ။ ပေႃးယူႇတၢင်းငဝ်ႈ ၶႅၼ်းၵျႃႉ 782 ၼႆႉ ဢၼ်ၼႆႉၵေႃႈ ယူႇတၢင်းပၢႆၼႆႉ ၼႃႇ၊ ပေႃးယူႇတၢင်းငဝ်ႈ ၶႅၼ်းၵျႃႉ 094-782 ပေႃးၼႆတႄႉ ဢလူဝ်းလူဝ်း ၶႅမ်ႉသုတ်းဢႃႈၼႃႇ။ 094-782၊ 098-782 ဢၼ်ၼႆႉၵေႃႈ 099-782 ၸိူင်ႉၼႆၵေႃႈၼေႃႈ။ မၼ်းၶိုၼ်ႈ တေႁႂ်ႈၶိုၼ်ႈတီႈတူဝ်ႁဝ်းၼၼ်ႉၵေႃႈ တူဝ်ႁဝ်းၼႃႇ။ ၵႂၢမ်းထႆးၼႆႉ ပဵၼ်ဝႃႈ တူဝ်လဝ်ႈ ရႃႇသႃႇၶျူၵ်ႉ သုၶၽၢပ်ႈ ၼီႈသိၼ် ၶႂၢမ်းရၵ်ႉ ၵၢၼ်ငိုၼ်း ၵၢၼ်ၸေႇရၸႃႇၼႃႇ။ ၵူၼ်းထႆးပဵၼ်ၼပ်ႉၸိူင်ႉၼၼ်။ ပေႃးၵႂၢမ်းတႆးၵေႃႈဝႃႈ တူဝ် လၢပ်ႈ လီ ၼီႈ ငိုၼ်း ႁၵ်ႉ ၼႃႇ၊ တူဝ် လၢပ်ႈ လီ ၼီႈ ငိုၼ်း ႁၵ်ႉ ၼႃႇ၊ မီးယူႇၼႂ်းပပ်ႉၼၼ်ႉၼႃႇ။ 085-344-9633 ၼေႃႈ။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈ တႄႉမၼ်းမီးငိုၼ်းၵူၺ်း။ 097-866-6739 ဢမ်ႇလီၶႃႈ 6736 ဢႃႈ၊ 6736 ၼႆႉ လီၵူဝ်ၶႃႈ။ 097-866-6736 ဢႃႈ ဢမ်ႇလီၶႃႈ ဢဝ်ပႅတ်ႈ ဢမ်ႇလီၶႃႈ။ ၸွႆႈသိုဝ်ႉတူၺ်းပပ်ႉ ဢၼ်လုင်းသြႃႇႁဵတ်းဢွၵ်ႇမႃးၽွင်ႈၼႃႇ။ လုင်းသြႃႇႁဵတ်းဢွၵ်ႇမႃးပပ်ႉ သၢမ်ၸုမ်းသၢမ်မိူင်း ဢၼ်ၼႆႉၵေႃႈ ပၼ်တၢင်းႁူႉၼႃႇ၊ လွင်ႈလၢတ်ႈလွင်ႈၸႃ လွင်ႈၵပ်းသိုပ်ႇၵူၼ်း လွင်ႈဝႆႉတူဝ်ဝၢင်းတူဝ် လွင်ႈမေႃယူႇမေႃၵိၼ် လွင်ႈမေႃႁဵတ်းမေႃသၢင်ႈ မေႃလၢတ်ႈမေႃၸႃ မေႃၶိုင်မေႃပွင် မေႃႁေႃးမေႃပျေႃး မေႃတႅမ်ႈမေႃမၢႆ တင်းမေႃပိင်ႇၺႃႇ ဢထႃႇရသ 18 ပိူင် ၼႂ်းမိူင်းၵူၼ်းၼၼ်ႉ မီးၸေးၵူႈမဵဝ်းဢႃႈ။ ပေႃးၶႂ်ႈလၵ်းလႅမ် လႅမ်ဢဝ်လႅမ်ထႅင်ႈ လၵ်းဢဝ်လၵ်းထႅင်ႈ ပေႃးၼႆၵေႃႈ မႃးသိုဝ်ႉပပ်ႉ တီႈပေႃႈသြႃႇႁဵတ်းဢွၵ်ႇမႃးၼႆႉ တင်းမူတ်းၼႆႉ ပပ်ႉသၢမ်ၸုမ်းၼႃႇ၊ သၢမ်ၸုမ်းသၢမ်မိူင်း မီးႁႃႈပပ်ႉ၊ လေႃးၵၼေႇတိ ႁၢမ်ႈထႅင်ႈပပ်ႉၼိုင်ႈ၊ ပိုၼ်းမိူင်းတႆး ႁၢမ်ႈထႅင်ႈသွင်ပပ်ႉၼႃႇ။ ပေႃးဢဝ်ၸေးၸေးၸုင်ၸုင်ၵေႃႈ ပွင်ႇဝႃႈ သိုဝ်ႉပွၵ်ႈလဵဝ်ၵူၺ်း ၵေႃႈလႆႈၸေးၸုင်ဢႃႈၼႃႇ။ သိုၵ်းပိုၼ်းမိူင်းတႆးၼႆႉ မီးသွင်ပပ်ႉၼႃႇ၊ ပိုၼ်းမိူင်းတႆးၼႃႇ၊ ပိုၼ်းမိူင်းတႆးၼႆႉ မီးသွင်ပပ်ႉ၊ လေႃးၵၼေႇတိ ပပ်ႉၼိုင်ႈၼႃႇ။ လေႃးၵၼေႇတိၼႆႉၵေႃႈ လႆႈပဵၼ်တၢင်းႁူႉ တၢင်းႁူႉၵူႈမဵဝ်းၶႃႈ လေႃးၵၼေႇတိၼႆႉ။ ယဝ်ႉၵေႃႈ သၢမ်ၸုမ်းသၢမ်မိူင်းၶႃႈၼေႃႈ၊ ဢၼ်ၼႆႉၵေႃႈ ပဵၼ်တၢင်းႁူႉၼႃႇ လွင်ႈလၵ်းလႅမ် လွင်ႈမေႃလၢတ်ႈမေႃၸႃ မေႃၵပ်းသိုပ်ႇပိူၼ်ႈ မေႃဝႆႉဝၢင်းတူဝ် လၢႆးဢုပ်ႇပိူၼ်ႈ လၢႆးလၢတ်ႈတေႃႇပိူၼ်ႈ လၢႆးၶဝ်ႈႁႃပိူၼ်ႈ လၢႆးၵပ်းသိုပ်ႇပိူၼ်ႈ မီးၼႂ်းၼၼ်ႉၶႃႈ။ 094-245-77789 ၼေႃႈ။ ၸိူင်ႉၼႆၶႃႈၼႃႇ၊ ၸိူင်ႉၼႆလႄႈၶႃႈ လီၶႃႈ။ 094-568-0886 ၼႃႇ၊ မၼ်းမီး 808 ၼႆႉ မၼ်းလီၶႃႈ ဢဝ်ပႅတ်ႈၼႃႇ။ ပေႃးႁဝ်းဝႃႈ ၵူၼ်းႁဝ်းၼႆႉ ပေႃးသိုဝ်ႉပပ်ႉလိၵ်ႈဝႆႉႁိမ်းတီႈၼွၼ်းၼႃႇ ႁဝ်းမိူၼ်ၼင်ႇမီးသြႃႇလူင်ၵေႃႉၼိုင်ႈ ပႂ်ႉႁဝ်းဝႆႉ။ ပေႃးႁဝ်းတၼ်းမိူဝ်ႈလႂ်ၵေႃႈ ႁဝ်းဢၢၼ်ႇ၊ ပေႃးႁဝ်းဢမ်ႇတၼ်းၵေႃႈ ႁဝ်းဢမ်ႇဢၢၼ်ႇ၊ ပေႃးႁဝ်းတၼ်းမိူဝ်ႈလႂ်ၵေႃႈ ႁဝ်းဢၢၼ်ႇ၊ ဢၢၼ်ႇမိူဝ်ႈလႂ် လႆႈတၢင်းႁူႉမိူဝ်ႈၼၼ်ႉၼႃႇ။ ပပ်ႉလိၵ်ႈၼႆႉ ႁဝ်းသိုဝ်ႉမိူဝ်းဝၢင်းဝႆႉႁိမ်းတီႈၼွၼ်းႁဝ်းၼႃႇ။ ၵူၼ်းဢၼ်တီႈပိူၼ်ႈႁႃတၢင်းႁူႉၼႆႉ ပိူၼ်ႈဢၢၼ်ႇပပ်ႉလိၵ်ႈၼမ်ၼမ်ဢႃႈ၊ တူၺ်းလိၵ်ႈၼမ်ၼမ်။ ပပ်ႉလိၵ်ႈဢၼ်လႂ်ဢွၵ်ႇမႃးၵေႃႈ ပိူၼ်ႈသိုဝ်ႉ၊ ပပ်ႉလိၵ်ႈဢၼ်လႂ်ဢွၵ်ႇမႃးၵေႃႈ ပိူၼ်ႈသိုဝ်ႉ ၸိူင်ႉၼႆ။ ယႃႇပေဝႃႈ ဢမ်ႇမီးၶၢဝ်းယၢမ်းတူၺ်းၶႃႈ လုင်းသြႃႇ၊ ယႃႇပေဝႃႈလႃးလႃး။ ၶၢဝ်းယၢမ်းၼႆႉ မၼ်းယူႇတီႈတူဝ်ႁဝ်းႁဵတ်းၵူၺ်းၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈသွၼ်ၵူၼ်းၼႆႉ ပိူၼ်ႈဝႃႈ ဢမ်ႇပဵၼ်လႆႈ တိုၼ်းဢမ်ႇမီးႁေမဵဝ်း၊ ဢမ်ႇႁဵတ်းလႆႈ တိုၼ်းဢမ်ႇမီးႁေမဵဝ်းၼႃႇ။ ဢမ်ႇႁဵတ်းလႆႈ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇႁဵတ်းလႆႈ မၼ်းဢမ်ႇပဵၼ်ၵူၺ်း။ ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉၵေႃႈ မၼ်းဢမ်ႇမီး၊ ၵွပ်ႈပိူဝ်ႈႁဝ်းဢမ်ႇႁဵတ်းလႆႈ မၼ်းဢမ်ႇပဵၼ်ၵူၺ်း။ ဢမ်ႇပေႉၼႆၵေႃႈ ယႃႇပေလၢတ်ႈၼႃႇ၊ ဢမ်ႇပေႉၼႆ ယႃႇပေလၢတ်ႈလႃးလႃး။ ပေႃးႁဝ်းႁဵတ်း ႁဝ်းတိုၼ်းပေႉပိူၼ်ႈၼႃႇ။ ပေႃးႁဝ်းၶႂ်ႈလႆႈ ႁဝ်းတိုၼ်းလႆႈၵူႈမဵဝ်း၊ ပေႃးႁဝ်းၶႂ်ႈႁဵတ်း မၼ်းတိုၼ်းပဵၼ်ၵူႈမဵဝ်း၊ ပေႃးႁဝ်းႁဵတ်း မၼ်းတိုၼ်းႁဵတ်းလႆႈၵူႈမဵဝ်း။ ၵူၼ်းႁဝ်းၼႆႉ ပဵၼ်ၵူၼ်းမီးဢွၵ်းဢေႃ မီးပၢႆးဝူၼ်ႉၼႃႇ မီးသတိပိင်ႇၺႃႇ။ ပေႃးႁဝ်းၵႂႃႇႁဵတ်း ႁဝ်းၵေႃႈပဵၼ်ၵူႈမဵဝ်း ႁဵတ်းလႆႈၵူႈမဵဝ်း ႁဵတ်းပဵၼ်ၵူႈမဵဝ်း။ ပေႃးဝႃႈဢမ်ႇပဵၼ်ၼႆၼႆႉ ပိူၼ်ႈဝႃႈ ယႃႇပေလၢတ်ႈတႃႉလႃႈ ၵႂၢမ်းတီႈဝႃႈဢမ်ႇပဵၼ်ၼႆႉၼႃႇ။ ပေႃးႁဵတ်းၼႆ တိုၼ်းပဵၼ်ၵူႈမဵဝ်း၊ ပေႃးႁဵတ်းၼႆ တိုၼ်းလႆႈၵူႈမဵဝ်းၼႃႇ။ ဢမ်ႇပႆႇႁဵတ်းလႆႈ မၼ်းပႆႇပဵၼ်ၵူၺ်း၊ ဢမ်ႇပႆႇႁဵတ်းလႆႈ မၼ်းပႆႇလႆႈၵူၺ်း။ ပေႃးႁဵတ်းၼႆ တိုၼ်းလႆႈဢႃႉ၊ ႁဵတ်းလႆႈၵူႈမဵဝ်း ႁဵတ်းပဵၼ်ၵူႈမဵဝ်း။ ၵူၼ်းႁဝ်းၼႆႉ ၵျႃႉလိူဝ်ၽီသၢင်ၵၼ်ၼႃႇ ၼႃႇ၊ ၵျႃႉလိူဝ်ၽီၵၼ်ၼႃႇ။ ၽီၶဝ်တႄႉ ဢမ်ႇႁဵတ်းၶိူင်ႈမိၼ်လႆႈတေႃႈၼႃႇ။ ၵူၼ်းၼႆႉ ႁဵတ်းၶိူင်ႈမိၼ်ၵႂႃႇၼိူဝ်ၽႃႉယင်းလႆႈဢႃႉ။ ၵူၼ်းႁဝ်းႁဵတ်းၶိူင်ႈမိၼ် ၼင်ႈၵႂႃႇလႆႈ ၵူၼ်းပဵၼ်ပၢၵ်ႇသွင်ပၢၵ်ႇ မိၼ်ၵႂႃႇၼိူဝ်ၽႃႉၵေႃႈလႆႈၼႃႇ ၼႃႇ။ မိူၼ်ၼင်ႇ ၽူင်းၼႆႉလႄႈ တီႈဢၢမ်းၸႃႉ ၼင်ႈၵႃႈၼႆႉလၢတ်ႈၼႆႉ ယိၼ်းတင်းၵမ်ႇၽႃႇၼႃႇ ၼႃႇ။ ၼင်ႈႁႂ်ႈလၢတ်ႈတီႈလဵဝ်ၵေႃႈ ယိၼ်းတင်းၵမ်ႇၽႃႇ။ မၢႆမၼ်းဝႃႈ ၽူင်းၼႃႇ ၽူင်းၼႆႉႁင်ၵေႃႈ โทรศัพท์ၼႆႉၼႃႇ ၵူၼ်းတႆးႁွင်ႉဝႃႈ ၽူင်းၼႃႇ ၽူင်းၼႆႉၼႃႇ လၢတ်ႈငၢႆႈပိူၼ်ႈ ၸၢၵ်ႈလၢတ်ႈၼႃႇ ၵႂၢမ်းတႆးဝႃႈ ၸၢၵ်ႈလၢတ်ႈၼႃႇ။ ၵျႃႉၼႃႇၼႆႉ တႆးႁဝ်းၼႆႉ ဢမ်ႇၸႂ်ႈ ၵူၼ်းႁဝ်းၼႆႉ ၵျႃႉၼႃႇ ၵူၼ်းႁဝ်းၼႆႉ ၵျႃႉတႄႉတႄႉ ၵျႃႉလိူဝ်ၽီၵၼ်ၼႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇပဵၼ်လႆႈ မၼ်းဢမ်ႇမီးႁဵတ်းမဵဝ်း၊ ပဵၼ်လႆႈၵူႈမဵဝ်း။ ဢမ်ႇႁဵတ်းလႆႈၼႆ မၼ်းဢမ်ႇမီး ႁဵတ်းလႆႈၵူႈမဵဝ်း။ ဢၼ်ႁဝ်းဢမ်ႇႁဵတ်းလႆႈ မၼ်းဢမ်ႇပဵၼ်ၵူၺ်းၼႃႇ။ ႁဝ်းလူဝ်ႇႁဵတ်း၊ ပေႃးႁဝ်းလုၵ်ႉႁဵတ်းၼႆ ပဵၼ်ၵူႈမဵဝ်း၊ ႁဵတ်းလႆႈၵူႈမဵဝ်း ႁဵတ်းပဵၼ်ၵူႈမဵဝ်း။ ၵူၼ်းမၢင်ၵေႃႉလၢတ်ႈဝႃႈ မၢႆၽူင်းၶႃႈၼႆႉ ၸႂ်ႉမႃးႁိုင်ၼႃႇ မၼ်းၸၢင်ႈပဵၼ်၊ မၼ်းဢမ်ႇၸႂ်ႈလႃႈ။ ၸဝ်ႈၵဝ်ႇတဵၵ်းတၢင်းၶိုၼ်ႈယႂ်ႇၸဝ်ႈၵဝ်ႇၶိုၼ်းၼႃႇ။ တႃႇတေၶိုၼ်ႈယႂ်ႇမႂ်ႇသုင်ၼၼ်ႉ ၸဝ်ႈၵဝ်ႇၶိုၼ်းယႃႉမၼ်းၶိုၼ်းၼႃႇ။ တူဝ်ၸဝ်ႈၵဝ်ႇၶိုၼ်းယႃႉၸဝ်ႈၵဝ်ႇ၊ သူပ်းၸဝ်ႈၵဝ်ႇၶိုၼ်းယႃႉတူဝ်ၸဝ်ႈၵဝ်ႇ၊ သူပ်းၸဝ်ႈၵဝ်ႇၼၼ်ႉ ၶိုၼ်းလၢတ်ႈႁႂ်ႈၸဝ်ႈၵဝ်ႇတူၵ်းတႅမ်ႇၵူၺ်း။ မၼ်းၸၢင်ႈပဵၼ်ၶႃႈ၊ ၶႃႈၸႂ်ႉမႃးႁိုင်ၼႃႇၼႆ ယႃႇပေဝႃႈလႃႈလႃႈ။ မၼ်းၸၢင်ႈပဵၼ်တိၵ်းတိၵ်းဢႃႉ။ ပေႃးမၼ်းဢမ်ႇလီၼႆ လူဝ်ႇပဵၼ်ၼႃႇ၊ သူးတေမၼ်းဢမ်ႇလီၼႃႇ။ မိူဝ်ႈဝႃးပူၼ်ႉမႃးၼၼ်ႉ မၼ်းဢမ်ႇလီယူႇၸွမ်းႁဝ်း၊ ႁဝ်းတေပၼ်ယူႇၸွမ်းႁဝ်း မိူဝ်ႈၽုၵ်ႈမိူဝ်ႈႁိုဝ်းထႅင်ႈႁႅင်းလႃႈ၊ ႁဝ်းဢမ်ႇလူဝ်ႇပၼ်ယူႇ။ ႁဝ်းလူဝ်ႇပႅတ်ႈပႅတ်ႈၵမ်းလဵဝ်။ ပေႃးဝႃႈမၼ်းဢမ်ႇလီၵေႃႈပႅတ်ႈ။ ဢၼ်ၸႂ်ႉမႃးမိူဝ်ႈဝႃးမိူဝ်ႈသိုၼ်း ဢၼ်ၸႂ်ႉမႃးပီပူၼ်ႉ 10 ပီ 20 ပီပူၼ်ႉမႃး သူးတေမၼ်းဢမ်ႇလီ လူဝ်ႇပႅတ်ႈမိူဝ်ႈၼႆႉၵမ်းလဵဝ်ဢႃႉ။ ႁဝ်းလိူမ်ႈတူၼ်ႈမႂ်ႇမိူဝ်ႈၼႆႉ လိူမ်ႈတူၼ်ႈႁဵတ်းဢၼ်မႂ်ႇမိူဝ်ႈၼႆႉ တင်ႈတူၼ်ႈမႂ်ႇႁဵတ်းမိူဝ်ႈၼႆႉ။ တင်ႈတႄႇဝၼ်းၼႆႉၵႂႃႇၼႆႉ ႁဝ်းၵျႃႉၵူႈမဵဝ်း ႁဝ်းလီၵူႈမဵဝ်း ႁဝ်းၶိုၼ်ႈယႂ်ႇမႂ်ႇသုင်ၵူႈမဵဝ်း။ ႁဝ်းပႅတ်ႈပႅတ်ႈလွင်ႈဢမ်ႇလီမၼ်းၼႃႇ။ ပေႃးမၼ်းဢမ်ႇလီ ႁဝ်းလူဝ်ႇၽၢတ်ႇမၼ်းၼႃႇ ႁဝ်းလူဝ်ႇပႅတ်ႈမၼ်းၼႃႇ။ ႁဝ်းတေႁဵတ်းႁႂ်ႈပဵၼ်ဢၼ်လီမႃးယူႇၸွမ်းႁဝ်း။ ၸၢတ်ႈပၢၼ်ႁဝ်းၼႆႉ ပဵၼ်ၵူၼ်းမႃးၼႆႉ ႁဝ်းလူဝ်ႇမေႃလိူၵ်ႈဢၼ်လီမႃးၸႂ်ႉၼႃႇ။ လူဝ်ႇလိူၵ်ႈႁႂ်ႈၵိၼ်ၼႃႇ၊ တၢင်းၵိၼ်ၵေႃႈ လိူၵ်ႈၵိၼ်ဢၼ်လီမၼ်းၼႃႇ၊ တၢင်းႁဵတ်းၵေႃႈ လိူၵ်ႈႁဵတ်းဢၼ်လီမၼ်းၼႃႇ၊ တၢင်းလၢတ်ႈၵေႃႈ လိူၵ်ႈလၢတ်ႈဢၼ်လီမၼ်းၼႃႇ၊ လွင်ႈၸႂ်ႉတိုဝ်းၵေႃႈ ၸႂ်ႉတိုဝ်းဢၼ်လီမၼ်းၼႃႇ ၼႃႇ။ ပေႃးဢမ်ႇလီၵေႃႈ ယႃႇပေၵိၼ်ၼႃႇ။ ပေႃးသူၵိၼ်ၼႃႇ ပဵၼ်တွင်ႉၸဵပ်း တွင်ႉၵႅၼ်ႇ တွင်ႉၵႂႃႇ ပဵၼ်ယေႃးၵႃႇၼႂ်းတူဝ်သူ ပေႃးဢမ်ႇလီ။ ပေႃးဢမ်ႇလီလၢတ်ႈၵေႃႈ ယႃႇပေလၢတ်ႈ၊ ပေႃးလၢတ်ႈယဝ်ႉ ပိူၼ်ႈၸင်းၼႃႇ မၼ်းဢမ်ႇမီးၽွၼ်းလီ။ ပေႃးဢမ်ႇလီၼုင်ႈၵေႃႈ ယႃႇပေၼုင်ႈ၊ ပေႃးၼုင်ႈယဝ်ႉ ပဵၼ်ယေႃးၵႃႇ။ ပေႃးဢမ်ႇလီၸႂ်ႉၵေႃႈ ယႃႇပေၸႂ်ႉ၊ ပေႃးၸႂ်ႉယဝ်ႉ ပဵၼ်ၽေးၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ထတ်းသၢင်တူၺ်းလႄႈ တႃႇၸဝ်ႈၵဝ်ႇတေၶိုၼ်ႈယႂ်ႇမႂ်ႇသုင် တႃႇၸဝ်ႈၵဝ်ႇတေမၢၵ်ႈမီး တႃႇၸဝ်ႈၵဝ်ႇတေပေႉပိူၼ်ႈ တေပူၼ်ႉပိူၼ်ႈၼၼ်ႉ ထတ်းသၢင်တူၺ်းလႄႈ။ ထတ်းသၢင်တူၺ်းတူဝ်ၸဝ်ႈၵဝ်ႇၼႆႉ ယႃႇပေၵႂႃႇထတ်းသၢင်ပိူၼ်ႈၼႃႇ။ ထတ်းသၢင်ပိူၼ်ႈၼၼ်ႉ ၸီးဝိတ်ႉပိူၼ်ႈၼေႃႈ သၢႆၸႂ်ပိူၼ်ႈၼေႃႈ ဢႃႇယုပိူၼ်ႈၼေႃႈ ၼႃႇ ဢႃႇယုဢသၢၵ်ႈပိူၼ်ႈ ၵၢမ်ႇၸတႃႇပိူၼ်ႈၼေႃႈ ယႃႇပေၵႂႃႇထတ်းသၢင်ပိူၼ်ႈ။ ထတ်းသၢင်တူဝ်ၸဝ်ႈၵဝ်ႇၼႆႉလႄႈ ၼင်ႈႁႂ်ႈထတ်းသၢင်တူဝ်ၸဝ်ႈၵဝ်ႇလႄႈ သႂ်ႇဢၼ်လႂ်လီ ၼုင်ႈဢၼ်လႂ်လီ ၵိၼ်ဢၼ်လႂ်လီ ႁဵတ်းဢၼ်လႂ်လီ လၢတ်ႈဢၼ်လႂ်လီ ၼင်ႈႁႂ်ႈထတ်းသၢင်တူဝ်ၸဝ်ႈၵဝ်ႇလႄႈ ၼင်ႈလၢတ်ႈတင်းဝၼ်းတင်းဝၼ်းၼႆႉ ထတ်းသၢင်တူၺ်းတင်းဝၼ်းတင်းဝၼ်းၼႆႉ တူဝ်ၸဝ်ႈၵဝ်ႇၼၼ်ႉ မၢႆၽူင်းၸဝ်ႈၵဝ်ႇၼႆႉ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈယႃႇပေၸႂ်ႉ။ ပေႃးၸႂ်ႉဢဝ်ပဵၼ်သထေးၼႆ ငၢႆႈငၢႆႈၵူၺ်း တႃႇတေပဵၼ်သထေးၼႃႇ။ ပေႃးမၼ်းဢမ်ႇလီ ႁဝ်းသမ်ႉသိုပ်ႇၸႂ်ႉၼႆ မၼ်းတေပႃးႁဝ်းတုၵ်ႉၶ ပႃးႁဝ်းယၢပ်ႇ ပႃးႁဝ်းႁိူဝ်ႉ ႁိူဝ်ႉထႅင်ႈ ယၢပ်ႇထႅင်ႈ တုၵ်ႉၶထႅင်ႈၼႃႇ။ ပေႃးၸိူင်ႉၼၼ် မၼ်းၵေႃႈဢမ်ႇၵျေႃႇ ၵွပ်ႈပိူဝ်ႈပူၼ်ႉမႃးပဵၼ်ၸိူင်ႉၼၼ်ၼႃႇ တုၵ်ႉၶ ႁိူဝ်ႉ ယၢပ်ႇၼႃႇ။ တင်ႈတႄႇဝၼ်းၼႆႉၵႂႃႇ ဝၼ်းတႃႇမိူဝ်းၼႃႈၼႆႉ ႁဝ်းတေႁဵတ်းႁႂ်ႈပူၼ်ႉလွင်ႈယၢပ်ႇ လွင်ႈႁိူဝ်ႉ ပူၼ်ႉလွင်ႈတုၵ်ႉၶၼၼ်ႉ မၢႆၽူင်းႁဝ်းလိူၵ်ႈဢဝ်ဢၼ်လီမၼ်းၸႂ်ႉ။ ပေႃးလူင်းသႂ်ႇဝႃႈမၼ်းလီၼႆၵေႃႈ ပႅတ်ႈၵမ်းလဵဝ်ဢႃႉၼေႃႈ။ ၵူႈမဵဝ်းဢႃႉ ထတ်းသၢင်တူၺ်းလႄႈ ထတ်းသၢင်တူၺ်းတူဝ်ၵဝ်ႇလႄႈ ဢၼ်လႂ်လီၵေႃႈႁဵတ်း ဢၼ်လႂ်လီၵေႃႈလၢတ်ႈ ဢၼ်လႂ်လီၵေႃႈၸႂ်ႉ ဢၼ်လႂ်လီၵေႃႈၵိၼ် ဢၼ်လႂ်ဢမ်ႇလီ ယႃႇပေၵိၼ် ဢၼ်လႂ်ဢမ်ႇလီ ယႃႇပေႁဵတ်း ဢၼ်လႂ်ဢမ်ႇလီ ယႃႇပေလၢတ်ႈ ဢၼ်လႂ်ဢမ်ႇလီ ယႃႇပေၼုင်ႈ။ လွင်ႈၼုင်ႈဝႆ လွင်ႈၸႂ်ႉတိုဝ်း လွင်ႈႁဵတ်းသၢင်ႈ လွင်ႈၶိုင်ပွင် ၽဝၸဝ်ႈၵဝ်ႇၼၼ်ႉ ၸဝ်ႈၵဝ်ႇၼင်ႈႁႂ်ႈထတ်းသၢင်တူၺ်းလူး။ ဢမ်ႇပဵၼ်လႆႈၼႆႉ မၼ်းဢမ်ႇမီးသေမဵဝ်း၊ ပဵၼ်လႆႈၵူႈမဵဝ်း ႁဵတ်းလႆႈၵူႈမဵဝ်းၼႃႇ။ 061-946-276 ၼႃႇ။ ဢၼ်ၼႆႉဢမ်ႇလီၶႃႈ၊ 27 ၼႆႉဢမ်ႇလီ၊ 2772 ၼႆႉ ၽၢၼ်ငိုၼ်းၼႃႇ၊ 7667 ၼႆႉ မူၺ်ႉလူင်ၶႃႈ၊ ဢမ်ႇလီၶႃႈ၊ ဢဝ်ပႅတ်ႈ။ 093-036-5478 ၼႃႇ၊ 03 ဢမ်ႇလီၶႃႈ၊ ဢဝ်ပႅတ်ႈ၊ 0330 ၼႆႉ ဢမ်ႇလီၶႃႈ။ မႂ်ႇသုင်ၶႃႈ။ 695-398-8789 ဢၼ်ၼႆႉ လီတႄႉတႄႉၶႃႈၼႃႇ၊ လီတႄႉတႄႉၶႃႈ။ 061-946-5276 ဢမ်ႇလီၶႃႈ၊ 2772 ၵေႃႈဢမ်ႇလီ၊ 7667 ၵေႃႈဢမ်ႇလီၶႃႈ။ သြႃႇၸွႆႈတူၺ်းပၼ်မၢႆၽူင်းၶႃႈ ဢိတ်းၼိုင်ႈၶႃႈ၊ ပဵၼ်ႁိုဝ်ၵေႃႈဢမ်ႇလိုမ်း။ 095-056-9808 ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ၊ ဢမ်ႇလီၶႃႈ၊ ဢမ်ႇလီၶႃႈ။ ဢၼ်ၼႆႉ 095-056-9808 ၼႆႉ ဢဝ်ပႅတ်ႈႁႂ်ႈ ဢမ်ႇလီ။ ထႅင်ႈဢၼ်ၶႃႈၼေႃႈ၊ ထႅင်ႈဢၼ် 085-153-4795 ၼႃႇ။ ဢၼ်ၼႆႉၵေႃႈ ၸႂ်ႉလႆႈယူႇ တႄႇဝႃႈ မၼ်းဢမ်ႇမီးငိုၼ်းၶႃႈၼႃႇ။ ၸႂ်ႉလၢႆလၢႆတႄႉ မၼ်းဢမ်ႇမီးငိုၼ်း။ မိူၼ်သူႁုင်ၽၵ်း ဢမ်ႇလႆႈသႂ်ႇၵိူဝ်ၼၼ်ႉၼႃႇ ၸွင်ႇဝၢၼ်ႁႃႉ၊ ၽၵ်းဢမ်ႇသႂ်ႇၵိူဝ် ၸွင်ႇဝၢၼ်၊ မၼ်းဝၢၼ်။ ပေႃးၵႂႃႇပွႆး ဢမ်ႇမီးငိုၼ်းၸၢႆႇ ၸွင်ႇၵျေႃႇၼႃႇ၊ ဢမ်ႇၵျေႃႇ။ ႁဝ်းၵႂႃႇပွႆး ပိူၼ်ႈၵႂႃႇပွႆး ငိုၼ်းၵေႃႈဢမ်ႇပႃးၼႆ မၼ်းဢမ်ႇၵျေႃႇ။ ပေႃးပႃးႁဵင်ၵေႃႈ လၵ်းႁဵင်၊ ပေႃးပႃးမိုၼ်ႇၵေႃႈ လၵ်းမိုၼ်ႇ။ ငိုၼ်းမီးၵႃႈႁိုဝ် လၵ်းၵၼ်ၼၼ်ႉၼႃႇ ၼႃႇ။ ပေႃးမီးငိုၼ်းၼႆ လၵ်းလႅမ်ဢႃႈ၊ ပေႃးဢမ်ႇမီးငိုၼ်းၼႆ ငိူဝ်ႈငဝ်ဢႃႈ ၼႃႇ။ ပေႃးၵႂႃႇပွႆးၼႆ မီးငိုၼ်းၵႂႃႇၼႂ်းထူင်မိုၼ်ႇၼႆတႄႉ ႁိူဝ်ႉ ၶႂ်ႈၵိၼ်သင်ႁေၼႆ ဝူၼ်ႉၼႂ်းၸႂ်၊ ၶႂ်ႈလႆႈသင်ႁေ ဝူၼ်ႉၼႂ်းၸႂ်ဢႃႈၼႃႇ၊ မီးငိုၼ်းသိုဝ်ႉၼႃႇ။ ပေႃးဢမ်ႇမီးငိုၼ်းသိုဝ်ႉသမ်ႉ ၵႂႃႇလၢႆလၢႆ မႃးလၢႆလၢႆၼႆ ငဝ်ဝႆႉ၊ တေၵိၼ်သင်ၵေႃႈ ဢမ်ႇလႆႈၵိၼ်၊ တေၵႂႃႇသိုဝ်ႉသင်ၵေႃႈ ဢမ်ႇၸၢင်ႈသိုဝ်ႉ၊ ၵွပ်ႈပိူဝ်ႈဢမ်ႇပႃးငိုၼ်း၊ ၵွပ်ႈပိူဝ်ႈဢမ်ႇမီးငိုၼ်း။ မၢႆၽူင်းၸဝ်ႈၼႆႉ မၼ်းဢမ်ႇမီးငိုၼ်းၼႃႇ၊ မၼ်းဢမ်ႇမီးငိုၼ်းၼႆ ဢမ်ႇလူဝ်ႇၸႂ်ႉ၊ ဢဝ်ပႅတ်ႈႁႂ်ႈတင်းမူတ်း၊ ဢဝ်ၸႂ်ႉဢၼ်တူဝ်မီးငိုၼ်းၵႂႃႇ၊ တူဝ်မီးငိုၼ်းၵေႃႈ လိူၵ်ႈသိုဝ်ႉဢၼ်တူဝ်မီးငိုၼ်းၵႂႃႇ ၼေႃႈ။ 065-001-10-125 ဢၼ်ၼႆႉ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ၊ ဢမ်ႇလီၶႃႈ၊ ဢမ်ႇလီၶႃႈ။ 094-704-704-044 ဢၼ်ၼႆႉၵေႃႈ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼေႃႈ။ 092-296-4033 ဢၼ်ၼႆႉ ဢမ်ႇလီၶႃႈ၊ 03 ဢမ်ႇလီ ဢဝ်ပႅတ်ႈႁႂ်ႈ။ 099-296-4033 ဢမ်ႇလီၶႃႈ။ 099-027-478 ဢၼ်ၼႆႉ ဢမ်ႇလီၶႃႈ၊ 0220 ၵေႃႈ ဢဝ်ပႅတ်ႈႁႂ်ႈ။ ဢမ်ႇဝၢၼ်ၶႃႈၼႃႇ၊ ၽၵ်းၵေႃႈဢမ်ႇဝၢၼ်ၼေႃႈ၊ ၵႂႃႇပွႆးၵေႃႈဢမ်ႇၵျေႃႇၼေႃႈ၊ ၵႂႃႇပွႆးၵေႃႈဢမ်ႇၵျေႃႇ ဢမ်ႇမူၼ်ႈဢမ်ႇသိူဝ်းၼႃႇ၊ ႁဵတ်းၽၵ်းၵေႃႈဢမ်ႇဝၢၼ်ၼႃႇ။ ႁဵတ်းၵၢၼ်ပေႃးဢမ်ႇလႆႈငိုၼ်းၵေႃႈ ဢမ်ႇၵႆႉၼေႃႈ၊ ႁဵတ်းၵၢၼ်တင်းလိူၼ်တင်းလိူၼ် ဢမ်ႇလႆႈငိုၼ်းၵေႃႈ မၼ်းဢမ်ႇၵႆႉၼႃႇ၊ မၼ်းလူဝ်ႇလႆႈမီးငိုၼ်း လူဝ်ႇမီးလၢႆးလႆႈၼႃႇ။ ပေႃးႁဝ်းၸႂ်ႉမၢႆၽူင်း မၼ်းၵေႃႈလူဝ်ႇမီးငိုၼ်းၶႃႈ။ ႁဝ်းၸႂ်ႉ ႁႄႇလူဝ်ႇ ႁႄႇလူဝ်ႇၼႆၵေႃႈ မိူဝ်ႈလႂ်ၵေႃႈ ႁႂ်ႈလႆႈငိုၼ်းလႆႈၶမ်းၵႂႃႇ။ မၼ်းပဵၼ်ၶူဝ်းသွင်ႇလီဢေႃႈ၊ မၢႆၽူင်းၼႆႉ ပဵၼ်ၶူဝ်းသွင်ႇလီ၊ ပဵၼ်ၶူဝ်းသွင်ႇ တႃႇၸွႆႈၵူၼ်းႁဝ်းၼႃႇ။ 062-692-3127 ဢၼ်ၼၼ်ႉဢမ်ႇလီၶႃႈ၊ 3113 ၵေႃႈဢမ်ႇလီ၊ 1221 ၵေႃႈဢမ်ႇလီ၊ 7227 ၵေႃႈဢမ်ႇလီၶႃႈၼႃႇ။ 091-086-8965 ၼႃႇ၊ 1001 ဢမ်ႇလီၶႃႈ၊ 0880 ၵေႃႈဢမ်ႇလီ ဢဝ်ပႅတ်ႈ။ 061-7511-06 ဢၼ်ၼႆႉၵေႃႈဢမ်ႇလီၶႃႈ ဢဝ်ပႅတ်ႈ။ 094-432-2776 ဢၼ်ၼႆႉၵေႃႈဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈတင်းသွင်ဢၼ်ၶႃႈၼေႃႈ ပႅတ်ႈတင်းသွင်ဢၼ်။ 061-850-2661 ဢၼ်ၼႆႉဢမ်ႇလီၶႃႈ။ 0220 ၵေႃႈဢမ်ႇလီ၊ 8118 ၵေႃႈဢမ်ႇလီၶႃႈ ဢဝ်ပႅတ်ႈ။ 098-735-3743 ဢၼ်ၼႆႉ 3773 မၼ်းဢမ်ႇလီၶႃႈ ဢဝ်ပႅတ်ႈၼေႃႈ။ ႁႃမႂ်ႇၶႃႈ ပေႃႈမႄႈပီႈၼွင်ႉၶဝ် ဝႆႉၸႂ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်း ဝႆႉၸႂ်သတိ မီးသတိပိင်ႇၺႃႇ မီးသတိသမႃႇထိလီလီ တင်ႈၸႂ်ႁႃ မၼ်းမီးယူႇၶႃႈ ဢၼ်လီမီးၼမ်ၼႃႇၼႃႇ။ ပေႃးသူၸဝ်ႈႁႃႁင်းၵူၺ်းဢမ်ႇလႆႈၵေႃႈ မႃးသိုဝ်ႉတီႈလုင်းသြႃႇၼႆႉ လုင်းသြႃႇၶၢႆ လုင်းသြႃႇမီးၼမ်ၼႃႇ မၢႆၽူင်း ထူးမုပ်ႉၵေႃႈမီး တီႇထႅၵ်ႉၵေႃႈမီး ဝၼ်းတူးၶေႃးၵေႃႈမီး ၽိင်ႈၵိင်ႇၼႆႉၵေႃႈမီးၼႃႇ မီးၵူႈမဵဝ်းဢႃႉၼႃႇ။ လုင်းသြႃႇၶၢႆမၢႆၽူင်းဢၼ်လီ ပေႃးသူၸဝ်ႈႁႃႁင်းၵူၺ်းဢမ်ႇလႆႈၵေႃႈ မႃးသိုဝ်ႉၵၼ်ၼႆႉ လုင်းသြႃႇၶၢႆ။ ပေႃးသူၸဝ်ႈယူႇၵုင်းထဵပ်ႈၵေႃႈ လုင်းသြႃႇသူင်ႇပၼ်ထိုင်ႁိူၼ်း ထိုင်ႁိူၼ်းၵမ်းလဵဝ် သူင်ႇပၼ်ထိုင်တီႈယူႇၵမ်းလဵဝ်။ မႃးသိုဝ်ႉတီႈၼႆႈ မၢႆၽူင်းလီ မၢႆၽူင်းမီးငိုၼ်း မၢႆၽူင်းမဵတ်ႉတႃႇလီ မၢႆၽူင်းတၢင်းႁၵ်ႉလီ မၢႆၽူင်းသထေး မီးငိုၼ်းမီးၶမ်း မၢႆၽူင်းမင်ႇၵလႃႇလီၼႆႉ မီးတီႈလုင်းသြႃႇၼႆႉ လုင်းသြႃႇၶၢႆ။ လုင်းသြႃႇယူႇတီႈဝတ်ႉပႃႇပဝ်ႉၵဵင်းမႆႇၼႃႇ ယူႇဝတ်ႉပႃႇပဝ်ႉၵဵင်းမႆႇၶႃႈ။ မႃးလႄႇမႃးတူၺ်းၵေႃႈလႆႈ မႃးလႄႇမႃးလွမ်တူၺ်းၵေႃႈလႆႈၶႃႈၼေႃႈ မႃးသိုဝ်ႉၵေႃႈလႆႈၼေႃႈ။ 087728851 ၼႃႇ။ ဢၼ်ၼႆႉ 7227 ၼႆႉ မၼ်းမီးငိုၼ်းၶႃႈ။ 099287478 ဢမ်ႇလီ၊ 0220 မၼ်းလီၶႃႈ။ ဢဝ်ပႅတ်ႈ ယႃႇပေၸႂ်ႉ။ မၢႆၽူၼ်းၼႆႉ လူဝ်ႇလႆႈလီတင်း 10 တူဝ်ၼႃႇ၊ 10 တူဝ် လူဝ်ႇလီၵူႈတူဝ်ၶႃႈၼႃႇ။ ၶွပ်ႈၸႂ်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၶုၼ်းၶႃႈ။ ယွၼ်းသူးႁႂ်ႈသူၸဝ်ႈၵူႈၵေႃႉ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈယူႇလီၵိၼ်ဝၢၼ် ၵႂႃႇႁဵတ်းၵၢၼ်ၵႃႈလႂ်ၵေႃႈ ႁႂ်ႈလႆႈငိုၼ်းလီ ႁႂ်ႈၵႂႃႇတၢင်းလႂ်ပႆတၢင်းလႂ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈသူၸဝ်ႈမီးပိင်ႇၺႃႇလၵ်းလႅမ် ၼႃႇ ပိင်ႇၺႃႇပႃႇရမီႇ ႁႂ်ႈၽိူမ်ႉၶိုၼ်ႈ တူဝ်းၶိုၼ်ႈ တွၼ်းၶိုၼ်ႈ ၵူႈဝၼ်းၵူႈဝၼ်းၶႃႈ။ ၶႃႈယွၼ်း မၼ်းလႆႈၶၢဝ်းယၢမ်း ၶႃႈယွၼ်းၵႂႃႇႁဵတ်းၵၢၼ်ၵွၼ်ႇၼႃႇ။ ယွၼ်းၶၢင်ႈၵႂႃႇႁဵတ်းၵၢၼ်ၵွၼ်ႇ ၵွႆႈမႃးႁူပ်ႉၵၼ်ထႅင်ႈၶႃႈၼေႃႈ။ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မီးထႅင်ႈသွင်ၵေႃႉ တၢင်းၼႃႈၼႆႉၵေႃႈ လၢတ်ႈၼႄၵမ်း 09421440020 ဢၼ်ၼႆႉမၼ်းလီ ဢဝ်ပႅတ်ႈႁႄႉ။ ယဝ်ႉၵေႃႈ 0948346352 ဢၼ်ၼႆႉၵေႃႈ ဢမ်ႇလီၶႃႈ။ ဢၼ်လႂ်လီၶႃႈၼႃႇ ထၢမ်မႃးၼႂ်းလၢႆးၼႃႇ ၵမ်းလုင်းသြႃႇသူင်ႇပၼ်။ တႅမ်ႈပိူဝ်းလုင်းသြႃႇၶိုၼ်ႈၼႃႇ၊ ပေႃးတႅမ်ႈၸိုဝ်ႈလုင်းသြႃႇ တႅမ်ႈပိူဝ်းလုင်းသြႃႇၵေႃႈ တႅမ်ႈၸိုဝ်ႈလုင်းသြႃႇၼႃႇ လၢႆးတေၶိုၼ်ႈ။ ပေႃးလၢႆးၶိုၼ်ႈယဝ်ႉၵေႃႈ လုင်းသြႃႇသူင်ႇပၼ်သူလၢႆလၢႆၵူၺ်းၼႃႇ။ သိုဝ်ႉဢၼ်လႂ်လီ ၸႂ်ႉဢၼ်လႂ်လီၼႆ တေသူင်ႇပၼ်ၶႃႈ။ ၵမ်းၵမ်းတႅမ်ႈလၢႆးမႃးၶႃႈၼႃႇ၊ တႅမ်ႈလၢႆး တႅမ်ႈပိူဝ်းလုင်းသြႃႇ တႅမ်ႈပိူဝ်းလုင်းသြႃႇၵေႃႈ တႅမ်ႈၸိုဝ်ႈလုင်းသြႃႇၶႃႈ တေသူင်ႇပၼ်ၶႃႈ။ 0942140020 ဢမ်ႇလီၶႃႈၼႃႇ ဢမ်ႇလီၶႃႈ ဢဝ်ပႅတ်ႈႁႄႉ။ တႅမ်ႈတၵ်ႉလၢႆးမႃးၶႃႈၼႃႇ၊ တႅမ်ႈပိူဝ်းလုင်းသြႃႇ ယဝ်ႉၵေႃႈ တႅမ်ႈၸိုဝ်ႈလုင်းသြႃႇ လၢႆးၶိုၼ်ႈ။ ပေႃးလၢႆးၶိုၼ်ႈယဝ်ႉ လုင်းသြႃႇသူင်ႇပၼ်သူၸဝ်ႈ ႁႂ်ႈသူၸဝ်ႈလႆႈႁူႉဝႃႈ ဢၼ်လႂ်လီ ဢၼ်လႂ်ဢမ်ႇလီၼႃႇ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။